ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ဢၼ်ဢမ်ႇဢိမ်ႇတိုၵ်း ႁေႃးဝႆႉမိူဝ်ႈဝၼ်းထီႉ 30 လိူၼ်ၸၼ်ႇၼဝႃႇရီႇ ပီပုတ်ႉထသႃႇသၼႃႇ 2567 ဝႃႇ၊ ပီၶရိတ်ႉ 2024၊ ႁေႃးဝႆႉတီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ် ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ဝႆႉဢဝ်ဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉ ယႃႇပေယွၼ်ႇယၢၼ်းပူၼ်ႉတီႈၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတတႄႉၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႇတၢႆၼႆ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်ႇလွၵ်ႇလၢႆလၢႆၵူၺ်းၼႆ ႁႂ်ႈႁဝ်းမီးၺၢၼ်ႇတၢင်းႁၼ်သိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉသိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ် တေႃႇပၢႆတိၼ်ၼၼ်ႉ ၸင်ႇဝႃႈ တီႈဢၼ်ႁဝ်းႁၼ်လႄႈ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉလႄႈ တီႈဢၼ်ႁဝ်းႁၼ်ၼၼ်ႉ ၶိုဝ်းမၼ်းငၢမ်ႇၵၼ် ၶိုဝ်းမၼ်းၶိုတ်းတၼ်းၵၼ်။ မၢင်ပွၵ်ႈမၼ်းဝူၼ်ႉ မၼ်းဢမ်ႇႁၼ်၊ မၢင်ပွၵ်ႈမၼ်းႁၼ် မၼ်းသမ်ႉဢမ်ႇဝူၼ်ႉ။ ပေႃးႁၼ်ယူႇဢမ်ႇဝူၼ်ႉၼႆ မၼ်းၸၢင်ႈပဵၼ်သမႃႇထိ ၸၢင်ႈႁဵတ်းႁႂ်ႈႁဝ်းလပ်းငဝ်ႁဝ်းၼွၼ်း။ ပေႃးဝူၼ်ႉယူႇ သမ်ႉဢမ်ႇႁၼ်ၼႆ သမ်ႉဢဝ်သတိၼမ်းၼႃႈ ဢၼ်ဝႃႈ ၺၢၼ်ႇပိင်ႇၺႃႇၼမ်းၼႃႈၼၼ်ႉ ဢၼ်ႁဝ်းႁၼ်ယူႇၼၼ်ႉ လူဝ်ႇလႆႈဝူၼ်ႉၸွမ်း၊ ဢၼ်ႁဝ်းတိုၵ်ႉဝူၼ်ႉယူႇၼၼ်ႉၼႆၵေႃႈ လူဝ်ႇလႆႈႁၼ်ၸွမ်း။ ၼႆႉႁွင်ႉဝႃႈပဵၼ်ၺၢၼ်ႇပိင်ႇၺႃႇၼမ်းၼႃႈ။ ဝူၼ်ႉၸိူင်ႉႁၼ်ၸိူင်ႉလႃႇၼႆ မၼ်းလူဝ်ႇဝူၼ်ႉလူဝ်ႇႁၼ်တီႈလႂ် ႁၼ်တူဝ်ႁၼ်ၸႂ်ၸဝ်ႈၵဝ်ႇၼႆႉ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းယုမ်ႇပိူင်ႈဝႆႉဝႃႈ တူဝ်ႁဝ်းၼႆႉမၼ်ႈၵိုမ်း၊ တူဝ်ႁဝ်းၼႆႉပဵၼ်သုၶ၊ တူဝ်ႁဝ်းၼႆႉပဵၼ်ဢတ်ႉတ။ ႁဝ်းယုမ်ႇယမ်ဝႃႈ ႁဝ်းဢုပ်ႉပိူင်ႇၽွင်းငမ်းလႆႈတူဝ်ႁဝ်းၼႆႉ တီႈတႄႉမၼ်းမၼ်ႈၵိုမ်း၊ မၼ်းၵိူင်းမႃးၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈၶၢဝ်းယၢမ်း။ ၸင်ႇဝႃႈမၼ်းၵိူင်းႁႃတၢင်းၶဝ်ႈ ၵိူင်းႁႃတၢင်းပဵၼ် ၵိူင်းႁႃတၢင်းတၢႆ။ ပွင်ႇဝႃႈၵိူင်းၼႆႉ မၼ်းတိုၼ်းဢမ်ႇပေႃးလီၼၼ်ႉၼႃႇ။ ပေႃးဢႃႇယု ဢသၢၵ်ႈ ဢႃႇယုႁဝ်းၼမ်မႃးၼႆႉ လွင်ႈတၢင်းထဝ်ႈၵေႃႈမႃးၸွမ်းဢႃႈ။ မၼ်းဢမ်ႇမိူၼ်ၵဝ်ႇဢႃႈ။ ပေႃးထဝ်ႈပေႃးၵႄႇမႃးယဝ်ႉၼႆၵေႃႈ ယေႃးၵႃႇၵေႃႈၼမ်မႃးၸွမ်းဢႃႈ။ ၵမ်းလိုၼ်းသုတ်းမႃးၼႆၵေႃႈ ဢမ်ႇပူၼ်ႉတၢင်းတၢႆဢႃႈ တေလႆႈတၢႆဢႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းဢမ်ႇၸၢင်ႈၵိုတ်းမၼ်းလႆႈ။ ပေႃးမၼ်းသင်ႇလႆႈ ၵိုတ်းလႆႈၼႆၸိုင် ယႃႇပေႁႂ်ႈမၼ်းထဝ်ႈ ယႃႇပေႁႂ်ႈမၼ်းပဵၼ် ယႃႇပေႁႂ်ႈမၼ်းတၢႆ။ ႁိုင်ၼုမ်ႇဝႆႉသေႇသေႇ ႁိုင်လိူၵ်ႈၵိူတ်ႇလႆႈ။ ၵူၼ်းႁဝ်းၼႆႉ ပေႃးလိူၵ်ႈၵိူတ်ႇလႆႈတႄႉ ၵႂႃႇယူႇတီႈဝၢၼ်ႈမိူင်းၶိုၼ်ႈယႂ်ႇမူတ်းယဝ်ႉ။ ၽႂ်ၵေႃႈၶႂ်ႈႁၢင်ႈလီႁၢင်ႈလဝ်းႁၢင်ႈငၢမ်း၊ ၽႂ်ၵေႃႈၶႂ်ႈမၢၵ်ႈမီးလီပဵၼ်၊ ၽႂ်ၵေႃႈၶႂ်ႈလႆႈဢူႈလီမႄႈလီမူတ်းမူတ်းဢႃႈ။ ၵွပ်ႈသင်လႄႈဢမ်ႇလႆႈလႃႇ။ ၵွပ်ႈပိူဝ်ႈဝႃႈ မၼ်းဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈလႄႈ ၸင်ႇလႆႈဝႃႈ မၼ်းဢမ်ႇလႆႈ။ မိူၼ်ၼင်ႇၸိူဝ်ႉၽၼ်း ဝိုတ်ႉၶိုၼ်ႈၵႂႃႇတၢင်းၼိူဝ်ၵၢင်ႁၢဝ်လႄႈ မၼ်းၶႂ်ႈၵႂႃႇတူၵ်းတီႈလႂ်ၵေႃႈတူၵ်းဢႃႈ။ မၢင်ဢၼ်ၵေႃႈ ၵႂႃႇတူၵ်းၺႃးတီႈလိၼ်လီ၊ မၢင်ဢၼ်ၵေႃႈ ၵႂႃႇတူၵ်းၺႃးတီႈလိၼ်ဢမ်ႇလီ။ ၸင်ႇဝႃႈ မၼ်းဢမ်ႇလိူၵ်ႈၵိူတ်ႇလႆႈ။ ၵူၺ်းၵႃႈ ဢမ်ႇလိူၵ်ႈၵိူတ်ႇလႆႈယူႇသေတႃႉၼႆၵေႃႈ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်း မီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၼႆႉ တႄႉဝႃႈ ၵၢမ်ႇႁဝ်းလီဢိူဝ်ႈ။ ဢၼ်ႁၢင်ႈလီႁၢင်ႈၸႃႉ ဢၼ်မၢၵ်ႈမီးလီပဵၼ်ၼႆႉ ႁဝ်းလူဝ်ႇႁဵတ်းဢဝ်၊ ႁဝ်းလူဝ်ႇႁႃဢဝ်။ ၶႂ်ႈႁၢင်ႈလီၸိူင်ႉႁိုဝ်ၼႆႉ ၵႃႈပၢၼ်ၽွင်းယၢမ်းလဵဝ်ၼႆႉ ပေႃးမီးငိုၼ်းၼႆႉ ႁၢင်ႈလီလႆႈမူတ်းဢႃႈ။ လူဝ်ႇမီးငိုၼ်းၵႄႈ။ ဢၼ်ၼၼ်ႉ ႁဝ်းလူဝ်ႇလႆႈမေႃႁဵတ်းမေႃႁႃဢဝ်။ ၸင်ႇဝႃႈ ပေႃးမီးဢင်ႇၵႃႇလၵ်ႉၶၼႃႇ 32 တဵမ်ထူၼ်ႈၼႆႉ သုၼ်ႇလႆႈသုၼ်ႇပဵၼ်ၶွင်ႁဝ်းၼႆႉ ထၢင်ႇႁၢင်ႈ။ ႁဝ်းၶႂ်ႈၵျၢင်ႉတိုဝ်းၵမ်တြႃး တႃႇတေလႆႈမၵ်ႉလႆႈၽူဝ်ႇၼႆၵေႃႈ မီးတိုဝ်ႉတၢင်း ထုၵ်ႇတီႈလႆႈ မီးပုၼ်ႈၽွၼ်းတႃႇတေလႆႈ။ သင်ဝႃႈႁဝ်းဢမ်ႇၵႂႃႇႁဵတ်းၽိတ်းတိူဝ်ႉ ဢၼၼ်ႇတရိယၵမ်ႇႁႃႈပိူင်ၼၼ်ႉ ႁဝ်းၵေႃႈမီးသုၼ်ႇလႆႈသုၼ်ႇပဵၼ်။ ၽတူႇၼိပ်ႉပၢၼ်ႇၼႆႉ ပိုတ်ႇဝႆႉထႃႈႁဝ်းဝႆႉသေႇသေႇ၊ ဢပႄႇသီႇပုမ်ႇမိၼႆႉ ၽွမ်ႉတႃႇတေပိၵ်ႉပၼ်ႁဝ်းဝႆႉသေႇသေႇ။ ဢၼၼ်ႇတရိယၵမ်ႇႁႃႈပိူင်ၼၼ်ႉ ပဵၼ်သင်ၼႆ ၼိုင်ႈ ဢဝ်ၽႃႇတိၼ်ၽြႃးပဵၼ်ၸဝ်ႈဢွၵ်ႇလိူတ်ႈ၊ သွင် ၶႃႈရႁၢၼ်းတႃႇ၊ သၢမ် ယႃႉသင်ႇၶႃႇတႅၵ်ႇပဵၼ်သွင်ၸုမ်း၊ သၢမ် ၶႃႈပေႃႈ၊ သီႇ ၶႃႈမႄႈ။ ဢၼ်ၸိူဝ်းၼႆႉ ႁဝ်းၵေႃႈတေဢမ်ႇလႃႈလီႈၵႂႃႇႁဵတ်း ဢမ်ႇမီးမႃးၵဝ်ႇယဝ်ႉ။ ပေႃးႁဝ်းမီးတႄႉၵေႃႈ ႁဝ်းၵေႃႈတေဢမ်ႇလႆႈမႃးထူပ်းဢႃႈ။ ၵွပ်ႈပိူဝ်ႈဝႃႈ လွင်ႈတၢင်းလွတ်ႈဢၼ်ၼႆႉၼႆႉ ပေႃးႁဝ်းလွတ်ႈလႆႈ မၼ်းဢမ်ႇမီးၼႆၸိုင် လွင်ႈတၢင်းသုၼ်ႇလႆႈသုၼ်ႇပဵၼ် ဢၼ်ႁဝ်းတေလႆႈၼၼ်ႉၼႆႉ မီးတိုဝ်ႉတၢင်း မီးလွင်ႈတၢင်းသုၼ်ႇလႆႈသုၼ်ႇပဵၼ်။ ၸင်ႇဝႃႈ မိူင်းၼိပ်ႉပၢၼ်ႇၼႆႉၼႆႉ ပေႃးဢမ်ႇပဵၼ်ဝုၼ်ၸဝ်ႈၼႆႉ ဢမ်ႇလႆႈ မၼ်းၵေႃႈဢမ်ႇဝႃႈ။ ပဵၼ်ၵူၼ်းၸၢႆး ၸင်ႇတေလႆႈၼႆၵေႃႈ ဢမ်ႇလၢတ်ႈဝႆႉ၊ ပဵၼ်ၵူၼ်းယိင်း ၸင်ႇတေလႆႈၼႆၵေႃႈ ဢမ်ႇလၢတ်ႈဝႆႉ။ ဢၼ်ၵူၼ်းယိင်း ၵူၼ်းၸၢႆး ဝုၼ်ၸဝ်ႈၼႆႉ မၼ်းပဵၼ်ပီးငႅပ်ႈ။ ၽႂ်ႁဵတ်းၵေႃႈ မၼ်းလႆႈ၊ မၼ်းဢမ်ႇလိူၵ်ႈၽူႈယိင်းၽူႈၸၢႆး။ ပုရိသၼႆႉ ပုရိသၼႆႉ ပဵၼ်ၵေႃႉႁတ်းႁၢၼ်ၼႆႉ ၵေႃႉၸၢႆးႁတ်းႁၢၼ်ၼႃႇ။ ဢၼ်ႁဝ်းဢွၼ်ၵၼ်မႃးႁဵတ်းၵၢၼ်တြႃးၼႆႉ ပွင်ႇဝႃႈပဵၼ်ၵေႃႉၸၢႆးႁတ်းႁၢၼ်။ ဝုၼ်ၸဝ်ႈၵေႃႈ ပဵၼ်ဝုၼ်ၸဝ်ႈႁတ်းႁၢၼ်ၼႃႇ၊ ၸဝ်ႈသၢင်ႇၵေႃႈ ပဵၼ်ၸဝ်ႈသၢင်ႇႁတ်းႁၢၼ်ၼႃႇ။ တၵႃႇၸၢႆးၶဝ်ၵေႃႈ ပဵၼ်တၵႃႇၸၢႆးႁတ်းႁၢၼ်ၼႃႇ။ တၵႃႇယိင်းၼႆႉၵေႃႈ ပဵၼ်တၵႃႇယိင်းႁတ်းႁၢၼ်ၼႃႇ၊ ပဵၼ်ၵေႃႉၸၢႆးႁတ်းႁၢၼ်သဵင်ႈသဵင်ႈဢႃႈ။ ၽိၵ်ႉၶဝေႇ ၼႆႉၼႃႇ ဢၼ်ႁဝ်းလႆႈမႃးႁၼ်ၽေးၽႆး လွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၶႂ်ႈပူၼ်ႉၼႃႇ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼႆႉ ႁဝ်းဝႃႈ ၽိၵ်ႉၶဝေႇ ၵေႃႉႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆ ၸင်ႇလႆႈၵိုင်ႇတၢၼ်ႇႁွင်ႉဝႃႈ ပဵၼ်ၽိၵ်ႉၶဝေႇ။ မၼ်းဢမ်ႇၸႂ်ႈဝႃႈ ၽိၵ်ႉၶဝေႇ ၽိၵ်ႉၶု ဢၼ်ဝႃႈၼၼ်ႉ ဢမ်ႇၸႂ်ႈဝႃႈ ၼုင်ႈၽႃႈလိူင်သင်ႇၵၢၼ်းၼႆႉ ၵွႆးဝႃႈပဵၼ်ၽိၵ်ႉၶု ဢမ်ႇၸႂ်ႈ။ ႁဝ်းပဵၼ်ၵူၼ်းႁိူၼ်းလႄႈ ႁဝ်းႁၼ်ၽေးၽႆး လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ မၼ်းတုၵ်ႉၶၶၢၼ်ၸႂ်။ ၼင်ႇႁိုဝ်လႄႈ ႁဝ်းပေႃးတေပူၼ်ႉ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ႁဝ်းၸင်ႇတေလႆႈမႃးဢွၼ်ၵၼ်ႁဵတ်းၵၢၼ်တြႃး။ ဢၼ်ၼႆႉ ႁွင်ႉၶိုၼ်ႈၸိုဝ်ႈဝႃႈ ပဵၼ်ၽိၵ်ႉၶဝေႇ ၵေႃႉႁၼ်ၽေးၽႆး ၵိူတ်ႇထဝ်ႈပဵၼ်တၢႆ။ ၵူၺ်းၵႃႈ ပေႃးဝႃႈ ၶဝ်ႈမႃးၼႂ်းသႃႇသၼႃႇ ပဵၼ်ၸဝ်ႈသၢင်ႇရႁၢၼ်းယဝ်ႉၼႆ ၵၢၼ်တၢင်းၼွၵ်ႈၼႆႉ မၼ်းဢမ်ႇမီးလႄႈ မၼ်းထၢင်ႇႁၢင်ႈဢိတ်းၼိုင်ႈ။ မၼ်းထၢင်ႇႁၢင်ႈဢိတ်းၼိုင်ႈ။ မိူၼ်ႁဝ်းမႃးၵမ်သိၼ်ၼၼ်ႉၵေႃႈ ႁဝ်းပွႆႇၽႃႈဝၢင်းဝႆႉ ႁိူၼ်းႁဝ်း ၵၢၼ်ႁဝ်း ငၢၼ်းႁဝ်း 7 ဝၼ်းလႄႈသင် 9 ဝၼ်းလႄႈသင် 11 ဝၼ်းလႄႈသင် မၢင်ၵေႃႉၵေႃႈ မႃးႁဵတ်းပဵၼ် 3 လိူၼ်ၵေႃႈမီးၼႃႇ၊ မၢင်ၵေႃႉ ပူၼ်ႉ 3 လိူၼ်ၵွၼ်ႇ တေႃႇထိုင်ႁဝ်းပေႃးလႆႈႁပ်ႉၵထိင်ႇၵႂႃႇ ပူၼ်ႉၵႂႃႇပဵၼ် 4 လိူၼ်ပၢႆၼႆၵေႃႈ ႁဵတ်းၵၼ်မႃး။ ဢၼ်ၼႆႉ မၼ်းႁဵတ်းလႆႈၵိုဝ်းၵေႃႈ လႆႈဝႃႈမၼ်းပဵၼ်ၽွၼ်းလီတႃႇတူဝ်ၸဝ်ႈၵဝ်ႇ။ ၼႆႉၸင်ႇလႆႈၵိုင်ႇတၢၼ်ႇဝႃႈ ဝတ်ႉသတီႇတိ ဢေႇတေႇၼႃႇတိ ဝတ်ႉတေႃး ၼႆၼႃႇ။ ဝတ်ႉသတီႇတိ ပဵၼ်ဢွင်ႈတီႈဢၼ်ႁဵတ်းႁႂ်ႈ ဝူတ်ႈသင်ႇသရႃႇ ဝူတ်ႈတုၵ်ႉၶၶၢၼ်ၸႂ်ၼၼ်ႉ ပဵၼ်ဢွင်ႈတီႈတႃႇတေႁဵတ်းႁႂ်ႈ ဝူတ်ႈသင်ႇသရႃႇ ၶၢၼ်ၸႂ်တင်းမူတ်းတင်းသဵင်ႈၼၼ်ႉ သုတ်းသဵင်ႈၵဵင်ႈႁၢႆၵႂႃႇ ၸင်ႇလႆႈၵိုင်ႇတၢၼ်ႇဝႃႈ ပဵၼ် ဝတ်ႉသတီႇတိ ဢေႇတေႇၼႃႇတိ ဝတ်ႉတေႃး ၼႆ။ ဝတ်ႉၼႆႉပဵၼ်ဢွင်ႈတီႈတႃႇတေ ၵျၢင်ႉတိုဝ်းၵမ်တြႃး တႃႇတေဢွၼ်ၵၼ်ပူၼ်ႉ ၼႂ်းဝတ်ႉတသင်ႇၶႃႇရ ၼႂ်းလွင်ႈတၢင်းၵိူတ်ႇထဝ်ႈပဵၼ်တၢႆ ၸင်ႇတေႁွင်ႉဝႃႈပဵၼ် ဝတ်ႉသတိတိ ဢေႇတေၼတိ ဝတ်ႉတေႃး ၼႆႉ ၸင်ႇတေၵိုင်ႇတၢၼ်ႇဝႃႈပဵၼ်ဝတ်ႉဝႃႈ။ ဝတ်ႉယႂ်ႇၵျွင်းယႂ်ႇ ၵွပ်ႈသွၼ်လိၵ်ႈသွၼ်လၢႆး၊ ဝတ်ႉယႂ်ႇၵျွင်းယႂ်ႇ ၵွပ်ႈၵျၢင်ႉတိုဝ်းၵမ်တြႃး ၼႆဝႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းမီးဢထိပ်ႉပႄႇ မီးလွင်ႈတၢင်း ဢထိပၢႆးမၼ်းပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းႁႃးၵူႈၵေႃႉၵူႈၵူၼ်းၼၼ်ႉၼႆႉ တီႈလႆႈဢွၼ်ၵၼ်မႃး ၵျၢင်ႉတိုဝ်းၵမ်တြႃးၼႆႉ မၼ်းဢမ်ႇၸႂ်ႈဝႃႈ မၢင်ၽဝ်ႇမၢင်ပွၵ်ႈၼႆႉ ႁဝ်းသမ်ႉတေထၢင်ႇလဵၵ်ႉၸဝ်ႈၵဝ်ႇၼၼ်ႉၼႃႇ။ ပေႃးဢမ်ႇပဵၼ်ဝုၼ်ၸဝ်ႈၼႆႉ လႆႈတြႃးဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈၼင်ႇၵဝ်ႇ။ ဢမ်ႇဝႃႈဝုၼ်ၸဝ်ႈ ဢမ်ႇဝႃႈၵူၼ်းယိင်းၵူၼ်းၸၢႆး မီးလွင်ႈတၢင်းသုၼ်ႇလႆႈသုၼ်ႇပဵၼ်မူတ်း။ ပေႃးႁဝ်းၶတ်းၸႂ်ႁဵတ်း မၼ်းဢမ်ႇလိူၵ်ႈၽူႈယိင်းၽူႈၸၢႆးႁင်။ ဢၼ်လမ်ႇလွင်ႈတႄႉ ႁဝ်းလူဝ်ႇၶတ်းၸႂ်လႄႈ ထႃႇထႃႇထၢၼ်ႇႁႃၼႆႉလႄႈ မေႃၸုၼ်ႉၽႃႈဝၢင်းလႆႈ ဢၼ်လႂ်တီႈမၼ်းၼၵ်းဢူၵ်းၼၵ်းၸႂ် ဢၼ်လႂ်တီႈမၼ်းမႃးၼီႈၸၢၵ်ႈႁဝ်းဝႆႉယူႇသေႇသေႇ ႁဵတ်းႁႂ်ႈႁဝ်းၸႂ်ၵဝ်ႇသဝ်းဝႃးမွင် ႁဵတ်းႁႂ်ႈႁဝ်းၵူဝ်ႁဝ်းႁႄႉယူႇၼၼ်ႉ ႁႂ်ႈႁဝ်းၽၢၼ်ႇပူၼ်ႉမၼ်းလႆႈ။ ၸင်ႇဝႃႈ ပေႃးႁၼ်ၸဵပ်းႁၼ်တုၵ်ႉၶ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ၊ ပေႃးၸဵပ်းၵိူတ်ႇ တုၵ်ႉၶၵိူတ်ႇမႃးၼႆ ၵူၼ်းႁဝ်းၼႆႉ ႁၵ်ႉတူဝ်ႁၵ်ႉၸႂ်လိူဝ်ပိူၼ်ႈၼႃႇ။ ပေႃးမၼ်းႁၼ်ၸဵပ်းႁၼ်တုၵ်ႉၶၼႆႉ မၼ်းယင်းယိူၼ်ႉလႆႈ၊ မၼ်းယင်းပွႆႇၽႃႈဝၢင်းလႆႈ၊ ပွႆႇၽႃႈဝၢင်းတီႈၸႂ်ၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈ ပွႆႇၽႃႈဝၢင်းတီႈဢၼ်ႁဝ်းလုၵ်ႉၽိုၼ်ႉၸႂ်။ ပေႃးမၼ်းႁဵတ်းၸိူင်ႉၼႆယူႇတိၵ်းတိၵ်းၼႆ ၼႆႉႁွင်ႉဝႃႈပဵၼ်ၵေႃႉၸၢႆးႁတ်းႁၢၼ် ၸင်ႇလႆႈၵိုင်ႇတၢၼ်ႇဝႃႈပဵၼ် ပုရိသ ပဵၼ်ၵေႃႉၸၢႆးႁတ်းႁၢၼ်။ မၼ်းဝႃႈၵူၼ်းယိင်း ဝႃႈၵူၼ်းၸၢႆး ဝႃႈဝုၼ်ၸဝ်ႈၸဝ်ႈသၢင်ႇ ပေႃးႁဝ်းႁတ်းႁၼ်တုၵ်ႉၶၼမ်ၼမ် ႁၼ်ၸဵပ်းၼမ်ၼမ် ႁူမ်ၸူမ်းတႃႇတေႁပ်ႉလႆႈယူႇသေႇသေႇ ႁၼ်ယူႇ ႁူႉယူႇ ယဝ်ႉယွမ်းႁပ်ႉဝၢင်းလႆႈသေႇသေႇ ဝၢင်းႁႂ်ႈပဵၼ်ဢၼတ်ႉတလႆႈသေႇသေႇၼႆႉ ဢၼ်ၼႆႉပွင်ႇဝႃႈ ပဵၼ်ၵေႃႉၸၢႆးႁတ်းႁၢၼ်။ ပေႃးပဵၼ်ၼၼ်ၼႆ သုၼ်ႇလႆႈသုၼ်ႇပဵၼ် ဢၼ်ႁဝ်းတႃႇတေလႆႈမၵ်ႉလႆႈၽူဝ်ႇ တႃႇတေပိုတ်ႇၽတူဢပႄႇ တႃႇတေပိၵ်ႉၽတူဢပႄႇသီႇၽုမ်ႇမိ တႃႇတေပိုတ်ႇၽတူၼိပ်ႉပၢၼ်ႇၼႆႉၵေႃႈ မၼ်းပဵၼ်ဢၼ်ယၢပ်ႇသင်ဢႃႈ၊ မၼ်းပဵၼ်ဢၼ်လူမ်လူမ်ငၢႆႈငၢႆႈ။ ၵွပ်ႈပိူဝ်ႈဝႃႈ ဢင်ႇၵႃႇလၵ်ႉၶၼႃႇ 32 ႁဝ်းၼႆႉ မၼ်းတဵမ်ဢဝ်ၼႃႇ၊ ဢၼ်ၼၼ်ႉၼႃႇ ၵၢမ်ႇႁဝ်းလီလိူဝ်ပိူၼ်ႈၼႃႇ။ ၵၢမ်ႇလီလိူဝ်ဢၼ်ၼႆႉၵေႃႈ ဢမ်ႇမီးဢၼ်လႂ်ထႅင်ႈဢႃႈ။ ၵွပ်ႈပိူဝ်ႈၼၼ်လႄႈ လူဝ်ႇမီးလွင်ႈတၢင်းႁတ်းႁၢၼ် ယႃႇပေထၢင်ႇလဵၵ်ႉၸဝ်ႈၵဝ်ႇ၊ လူဝ်ႇမၼ်ႈၸႂ်ၸဝ်ႈၵဝ်ႇၼႃႇ ႁဝ်းဝႃႈ။ ပိူၼ်ႈၵေႃႈႁဵတ်းလႆႈ ၵဝ်ၵေႃႈႁဵတ်းလႆႈၵႃႈ၊ ပိူၼ်ႈၵေႃႈပဵၼ်ၵူၼ်း ၵဝ်ၵေႃႈပဵၼ်ၵူၼ်း။ ဝူၼ်ႉၸိူင်ႉၼႆၵေႃႈ ဢဝ်သႂ်ႇဢူၵ်းသႂ်ႇၸႂ်ၵႂႃႇ၊ မၼ်းၵေႃႈတေမီးလွင်ႈတၢင်းႁတ်းႁတ်းႁၢၼ်ႁၢၼ်မႃး။ ၵွပ်ႈပိူဝ်ႈၼၼ် ၵူႈၸိူဝ်ႉၵူႈလွင်ႈၼႆႉ ၼႆႉႁႂ်ႈႁဝ်းမီးလွင်ႈတၢင်းႁၼ် လွင်ႈတၢင်းဝူၼ်ႉ၊ ဢၼ်လႂ်မၼ်းပဵၼ်တြႃးၼႆႉ မၼ်းဢမ်ႇမီးဢႃႈ။ ဢၼ်လႂ်မၼ်းႁႅင်း ဢၼ်လႂ်မၼ်းၼမ်ၵေႃႈ ဢဝ်ၼၼ်ႉပဵၼ်တြႃး။ မၼ်းမႃးလဵၼ်ႈလႄႇယူႇၼႂ်းတူဝ်ႁဝ်းႁႅင်းၼႆၵေႃႈ တူဝ်ႁဝ်းၼႆႉသမ်ႉမီးတီႈလႂ်၊ ႁူဝ်ႁဝ်းသမ်ႉမီးတီႈလႂ်။ ပေႃးတေမႃးထတ်းတူၺ်းၼႆၵေႃႈ မီးႁူဝ်ၼိုင်ႈပွတ်း မီးမိုဝ်းသွင်ပွတ်း မီးၶႃသွင်ပွတ်း မီးတူဝ်သွင်ပွတ်း။ ပေႃးတေဝႃႈႁူဝ်ၼႆ ပေႃးတူၺ်းၵႂႃႇ ပေႃးဢဝ်ၼင်ဢွၵ်ႇ ႁူဝ်ဢမ်ႇမီးဢေႃႈ။ ပေႃးတေဝႃႈမိုဝ်းၼႆ ပေႃးဢဝ်မိုဝ်းဢွၵ်ႇ မိုဝ်းမီးတီႈလႂ် ဢမ်ႇမီး။ မၼ်းပဵၼ်လွင်ႈတၢင်းတၢင်ႇၵၼ်ၸိူင်ႉၼၼ်ၵူၺ်း။ သင်ဝႃႈၵိလေႇသႃႇၼႆႉ မၼ်းမီးတီႈမိုဝ်းၼႆၵေႃႈ ထုၵ်ႇလီတတ်းမိုဝ်းပႅတ်ႈဢႃႈ ပေႃးတေလႆႈတြႃး။ ပေႃးဝႃႈမၼ်းမီးတီႈၶႃၼႆၵေႃႈ ထုၵ်ႇလီတတ်းၶႃလႄႈ ပေႃးမၼ်းတေလႆႈတြႃး ဢမ်ႇလူဝ်ႇသေလၢႆဢႃႈ။ သင်ဝႃႈမီးတီႈၶေႃး မီးတီႈႁူဝ်ၼႆၵေႃႈ ထုၵ်ႇလီတတ်းႁူဝ်ပႅတ်ႈဢႃႈ ပေႃးတေလႆႈတြႃးတႄႉ ယွမ်းတတ်းယူႇ။ ၶွင်ဝႃႈမၼ်းတေလႆႈတြႃးၼႃႇ ၸွင်ႇဝႃႈမၼ်းမီးတီႈၼၼ်ႈ မၼ်းမီးတီႈႁူဝ် တီႈၶႃ တီႈမိုဝ်း ၸွင်ႇဝႃႈယႃႇပေၵူဝ်။ မၼ်းၶႂ်ႈၸဵပ်းမႃးတီႈလႂ်ၵေႃႈယဝ်ႉ ပေႃးႁဝ်းတူၺ်းၵႂႃႇတိၵ်းတိၵ်းၼႆၵေႃႈ မၼ်းတေႁၢႆၵူၺ်း။ ႁဝ်းလူဝ်ႇမေႃႁၼ်ယဝ်ႉ ပေႃးႁၼ်ယဝ်ႉ ႁႂ်ႈႁူႉ ႁႂ်ႈႁူႉယဝ်ႉ ႁႂ်ႈႁပ်ႉ ႁႂ်ႈႁပ်ႉယဝ်ႉၵေႃႈ ႁႂ်ႈဝၢင်းပဵၼ်ဢၼတ်ႉတလႆႈ။ ၸွင်ႇဝႃႈ ၵၢၼ်တီႈဢၼ်ႁဝ်းထုၵ်ႇလီႁဵတ်းၼၼ်ႉ ၼိုင်ႈ ၽႃႇဝၼႃႇၵိတ်ႉၸ၊ သွင် တတ်ႉသၼၵိတ်ႉၸ၊ သၢမ် ပႁႃႇၼၵိတ်ႉၸ၊ သီႇ သသိၵရၼၵိတ်ႉၸၼႆႉ မၼ်းပဵၼ်ၵၢၼ်သီႇပိူင်။ ၵၢၼ်ဢၼ်ႁဵတ်းမၼ်းတႄႉတႄႉ မီးသၢမ်ပိူင်ဢႃႈ။ ၵၢၼ်ဢၼ်မၼ်းထိုင်ၵႂႃႇယဝ်ႉၼႆႉ ပဵၼ်ပိူင်ၼိုင်ႈဢႃႈ။ ၵၢၼ်ဢၼ်မၼ်းႁဵတ်းၼႆႉ ၸင်ႇဝႃႈ ႁဝ်းမႃးၼင်ႈလပ်းတႃၽႃႇဝၼႃႇၼႆႉ ၼင်ႈသွၵ်ႈႁႃတူၺ်းဢႃႈ မိူဝ်ႈလဵဝ်ၼႆႉ ႁွင်ႉဝႃႈ ၽႃႇဝၼႃႇၵိတ်ႉၸႃႉ။ ၼင်ႈလပ်းတႃတူၺ်း ၵွပ်ႈပိူဝ်ႈဝႃႈ ပေႃးမိုၼ်းတႃၼႆႉ ဢႃႇယုင်ႇမၼ်းၼမ်ဢႃႈ။ မၼ်းႁၼ်လၢႆၸိူဝ်ႉလၢႆလွင်ႈလၢႆသီလၢႆဢၼ် ဢႃႇယုင်ႇၼႆႉ မၼ်းၵႂႃႇၸပ်းဢၼ်ၼၼ်ႉၼေႃႈၼႃႇ။ ပေႃးမၼ်းၵႆႉမိုၼ်းတႃ ၵႆႉပိုတ်ႇတႃ ၵႆႉမိုၼ်းတႃၼႆႉ ဢႃႇယုင်ႇမၼ်းၵေႃႈၼမ်။ ၸင်ႇဝႃႈ ပေႃးလပ်းတႃယဝ်ႉၼႆ မၼ်းႁၼ်ဢၼ်ၼိုင်ႈဢၼ်လဵဝ်ၵူၺ်းၼႃႇ။ ၸင်ႇဝႃႈ ၽႃႇဝၼႃႇၵိတ်ႉၸႃႉ ၼင်ႈလပ်းတႃ ႁႂ်ႈႁၼ် ႁႂ်ႈႁႃ ႁႂ်ႈႁႃသင်ၼႆ ႁႂ်ႈႁႃၸဵပ်းၼၼ်ႉၼႃႇ၊ ႁႃတုၵ်ႉၶ ႁႃၸဵပ်း။ ပေႃးႁူႉၸဵပ်း ႁူႉတုၵ်ႉၶမႃးယဝ်ႉၼႆ တတ်ႉသၼၵိတ်ႉၸႃႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ၸဵပ်းၼႆႉ မၼ်းလုၵ်ႉတီႈလႂ်မႃး ဢၵျွင်းမၼ်း ၸင်ႇတေၸဵပ်းၼၼ်ႉ၊ မၼ်းလုၵ်ႉတီႈဢၼ်လႂ်လႄႈ ၸင်ႇတေပဵၼ်ၸဵပ်း ပဵၼ်ၵႅၼ်ႇ ပဵၼ်တူင်ႉ ပဵၼ်တွတ်ႇ၊ မၼ်းလုၵ်ႉတီႈလႂ်မႃး။ တတ်ႉသၼၵိတ်ႉၸႃႉၼၼ်ႉ သၢဝ်ႁႃႁဵတ်ႇႁၢၵ်ႈငဝ်ႈမၼ်း။ ပေႃးတူၺ်းၵႂႃႇတူၺ်းမႃးၼႆႉ ပေႃးမၼ်းၸဵပ်းမႃးၼႆႉ ၶႃၸဵပ်း ဢႅဝ်ၵဝ်ၸဵပ်း ၵူၼ်ႈၵဝ်ၸဵပ်း တွင်ႉၵဝ်ၸဵပ်း ႁူဝ်ၵဝ်ၶႆႈ ၸႂ်ၵဝ်တေၶၢတ်ႇဢႃႈ ၵဝ်ၸဵပ်းၼႃႇ။ ဢၼ်ၼၼ်ႉ လုၵ်ႉတီႈၼၼ်ႈမႃး။ တတ်ႉသၼၵိတ်ႉၸႃႉၼၼ်ႉ ႁူႉႁဵတ်ႇႁၢၵ်ႈငဝ်ႈမၼ်းၼႆႉ လုၵ်ႉတီႈဝႃႈ ၵွပ်ႈပိူဝ်ႈႁဝ်းမီးလွင်ႈတၢင်းယုမ်ႇၽိတ်းဝူၼ်ႉၽိတ်း ယုမ်ႇဝႃႈမီးႁူဝ် မီးၶႃ မီးမိုဝ်း ယုမ်ႇဝႃႈမီးတူဝ် မီးၸႂ် မီးၸဵပ်း လွင်ႈတၢင်းဝူၼ်ႉၽိတ်းၵေႃႈ ဝူၼ်ႉမႃးၸွမ်းဝႃႈ ပေႃးၼၼ်ၵေႃႈ ၼိုင်ပၼ်လႄႈ ၽိုၼ်ႉပၼ်လႄႈ ၶၢႆႉပၼ်လႄႈ ပိုတ်ႇတႃလႄႈ မိုၼ်းတႃလႄႈ မွင်းၶိင်ႇ မွင်းၶၢဝ်း မွင်းယၢမ်းလႄႈ ၵမ်ႉၵတ်းၼႃႇ ၵမ်ႉမႆႈၼႃႇ ၸိူင်ႉၼႆ မႃးၵူႈၸိူဝ်ႉၵူႈလွင်ႈ။ ပေႃးႁၼ်ၸိူင်ႉၼၼ်ယဝ်ႉၼႆ ဢေႃႈ တီႈတႄႉမၼ်းၼႆႉ ႁဵတ်ႇႁၢၵ်ႈငဝ်ႈ ဢၵျွင်းတုၵ်ႉၶၼႆႉ ပဵၼ်ဢတ်ႉတ။ တၢင်းၼႆႉသမ်ႉ တေလႆႈဢဝ်ၸိူင်ႉႁိုဝ် သိုပ်ႇၵႂႃႇ ပေႃးႁူႉၸၵ်းႁဵတ်ႇႁၢၵ်ႈငဝ်ႈ ဢၵျွင်းမၼ်းယဝ်ႉၼႆ ပႁႃႇၼၵိတ်ႉၸႃႉ တတ်းၶၢတ်ႇတီႈတႄႉ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ဢၼတ်ႉတ။ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ပဵၼ်တုၵ်ႉၶ။ ဢၼ်ႁူႉၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼၼ်ႉၵေႃႈ ပဵၼ်မၼေႃးဝိၺ်ႇၺၢၼ်ႇႁူႉ။ ဢၼ်ႁပ်ႉဢဝ်ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ပဵၼ်ဝေႇတၼႃႇ။ ထမ်းသၢမ်တူဝ်ၼႆႉ ပဵၼ်သဵၼ်ႈတၢင်းတႃႇတေၵႂႃႇၼိပ်ႉပၢၼ်ႇ။ ဢၼ်ႁဝ်းယုမ်ႇၽိတ်းဝႃႈ ပဵၼ်တူဝ် ပဵၼ်ၸႂ် ပဵၼ်ၸဵပ်းၼၼ်ႉ ႁဝ်းသမ်ႉၶိုၼ်းမႃးပဵၼ်လွင်ႈတၢင်းႁၼ်ၽိတ်းမႃးပဵၼ်ဢၼ်ႁၼ်မၢၼ်ႇမႅၼ်ႈ၊ ပဵၼ်လွင်ႈတၢင်းဢၼ်ဝူၼ်ႉၽိတ်းမႃးဝူၼ်ႉပဵၼ်ဢၼ်မၢၼ်ႇမႅၼ်ႈ။ မၼ်းဢမ်ႇၸႂ်ႈတူဝ် မၼ်းပဵၼ်ယုၵ်ႈ။ ယုၵ်ႈမၼ်းသၽေႃးပဵၼ်ႁိုဝ်လႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ၊ သိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇ မၼ်းပဵၼ်ယုၵ်ႈ။ ဝိၺ်ႇၺၢၼ်ႇၼၼ်ႉသမ်ႉပဵၼ်ႁိုဝ်လႃႇ၊ ဝိၺ်ႇၺၢၼ်ႇႁူႉႁပ်ႉဝႃႈ ၸဵပ်းၵႅၼ်ႇတူင်ႉတွတ်ႇၼဵတ်းသၼ်ႇၼႆႉ ပဵၼ်ထၢတ်ႈလူမ်း၊ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆး၊ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ထၢတ်ႈလိၼ်၊ ဢၼ်ၸုတုမ်ၸပ်းယၢႆႈ ၸိုမ်းယွတ်ႇပဵၼ်လူႉၼႆႉ ပဵၼ်ထၢတ်ႈၼမ်ႉ။ မၼ်းပဵၼ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆး ဢၼ်ႁဝ်းယုမ်ႇယမ်ဝႃႈပဵၼ်ၸႂ်ႁဝ်း ဢၼ်ဝႃႈၼႆႉ မၼ်းမီး ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ဢမ်ႇမီး။ ၵဝ်ဢမ်ႇမီး သမ်ႉပဵၼ်သင်လႃႇ၊ ပဵၼ်ဝေႇတၼႃႇထၢတ်ႈ ပဵၼ်တုၵ်ႉၶဝေႇတၼႃႇ။ ၼႂ်းၵၢင်ၵႄႈဝေႇတၼႃႇလႄႈတၼ်ႇႁႃႇၼႆႉ ပေႃးႁဝ်းယွမ်းႁပ်ႉလႆႈၼႆၵေႃႈ ပဵၼ်ဢၼတ်ႉတၵမ်းလဵဝ်။ ပေႃးႁဝ်းဢမ်ႇယွမ်းႁပ်ႉလႆႈၼႆၵေႃႈ ပဵၼ်တၼ်ႇႁႃႇ ပဵၼ်ဢတ်ႉတ။ ပေႃးဢမ်ႇယွမ်းႁပ်ႉလႆႈၵေႃႈ တၼ်ႇႁႃႇ ၵႂၢမ်းယၢၵ်ႇၶႂ်ႈလႆႈၶႂ်ႈပဵၼ်ၼႆႉ ၵိူတ်ႇၶိုၼ်ႈယဝ်ႉၼႃႇ။ လူဝ်ႇ မိူဝ်ႈလႂ်ၸဵပ်းတေႁၢႆ မိူဝ်ႈလႂ်တေထိုင်ၶိင်ႇၶႃႈၶၢဝ်းယၢမ်း မိူဝ်ႈလႂ်တုၵ်ႉၶတေသုတ်း မၵ်ႉၽူဝ်ႇၼႆႉ မၼ်းတေလႆႈမိူဝ်ႈလႂ် ဢၼ်ပိူၼ်ႈဝႃႈလႆႈတြႃးၼႆႉ ႁဝ်းတေလႆႈယူႇႁႃႉၼႆၼႆႉ ၸမ်ႁႂ်ႈယဝ်ႉ မၼ်းပဵၼ်ႁိုဝ်ဝႆႉ လၢမ်းၵႂႃႇၵူႈၸိူဝ်ႉၵူႈလွင်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင်ၼႆ ပေႃးႁဝ်းယွမ်းႁပ်ႉလႆႈတုၵ်ႉၶယဝ်ႉၼႆၵေႃႈ မၼ်းၵေႃႈတတ်းပႅတ်ႈတီႈတၼ်ႇႁႃႇ တတ်းပႅတ်ႈတီႈဢတ်ႉတၵမ်းလဵဝ်။ ပေႃးဢမ်ႇယွမ်းႁပ်ႉလႆႈၵေႃႈ မုင်ႈမွင်းၼႃႇ ၵမ်းၼႆႉ မုင်ႈမွင်းၵေႃႈ ပေႃးဝႃႈမုင်ႈမွင်းၵေႃႈ ပဵၼ်တၼ်ႇႁႃႇၼႃႇ။ ပေႃးပွႆႇလွင်ႈတၢင်းမုင်ႈမွင်းၵေႃႈ မၼ်းပဵၼ်တၼ်ႇႁႃႇ။ ဢၼ်ႁဝ်းမုင်ႈမွင်း ၶၢတ်ႈလၢမ်းဝႆႉၼၼ်ႉ မၼ်းပဵၼ်တၼ်ႇႁႃႇ။ မုင်ႈမွင်းဢၼ်လႂ်ၵေႃႈယဝ်ႉ ဢမ်ႇလူဝ်ႇမုင်ႈမွင်း ၽွၼ်းဢၵျူဝ်းသုၶၼၼ်ႉ။ တုၵ်ႉၶမၼ်းတေသုတ်းမိူဝ်ႈလႂ် ၸဵပ်းတေသုတ်းမိူဝ်ႈလႂ် ဢတ်ႉတတေတူၵ်းမိူဝ်ႈလႂ် တြႃးတေလႆႈမိူဝ်ႈလႂ်ၼၼ်ႉ မၼ်းပဵၼ်ၶေႃႈလမ်ႇလွင်ႈ မၼ်းပဵၼ်ၽွၼ်းဢၵျူဝ်းမၼ်းၵူၺ်း။ ဢၼ်လမ်ႇလွင်ႈမၼ်းၼၼ်ႉ ႁဝ်းလူဝ်ႇႁဵတ်းႁဵတ်ႇႁၢၵ်ႈငဝ်ႈဢၵျွင်းမၼ်းတိၵ်းတိၵ်းဢႃႈ။ ႁဵတ်ႇႁၢၵ်ႈငဝ်ႈဢၵျွင်းမၼ်းၼၼ်ႉ ပဵၼ်သင်လႃႇ ပဵၼ်ဢၼတ်ႉတ။ မၼ်းၽုတ်းပေႃႇမႃးဢၼ်လႂ်ၵေႃႈ မၼ်းပဵၼ်ဢၼတ်ႉတတိၵ်းတိၵ်း။ ႁဝ်းၵႂႃႇတိတ်းၸပ်းၵပ်းဢၼ်လႂ်ၵေႃႈ လိူဝ်သေတုၵ်ႉၶၼႆႉ မၼ်းဢမ်ႇမီးဢၼ်လႂ်။ ပဵၼ်ဢၼ်တုၵ်ႉၶၵေႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းတေၵႂႃႇသေၶိင်ႇသေၶၢဝ်းသေယၢမ်းၼႆလႄႈ ဝူၼ်ႉၵႂႃႇၵႃႈဝႃႈၵႃႈပဵၼ် ထၢင်ႇၵႂႃႇၵႃႈဝႃႈၵႃႈပဵၼ်ၼႆၼႆႉ မၼ်းတေပဵၼ်သေၶိင်ႇသေၶၢဝ်းသေယၢမ်း။ ပေႃးဝႃႈထၢင်ႇၵႂႃႇၵႃႈဝႃႈၵႃႈပဵၼ် ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၼႆ တၼ်ႇႁႃႇၼႆႉႁဵတ်းၵၢၼ်ဢဝ်ၼႃႇ။ မၼ်းတေသိုပ်ႇၶိုၼ်း တေလႆႈၵႂႃႇတႄႇပတိသၼ်ႇထေႇတင်းဢဝ်။ ပေႃးတၼ်ႇႁႃႇႁဵတ်းၵၢၼ်ဢဝ်ၵေႃႈ ဢုပႃႇတၢၼ်ႇၵေႃႈၵႂႃႇဢဝ်ဢႃႈ၊ မုင်ႈမွင်း ၸႂ်ၸပ်းၸွႆး လွင်ႈတၢင်းဢၼ်ၸဝ်ႈၵဝ်ႇမုင်ႈမွင်းဝႆႉၼၼ်ႉ ၸႂ်တိတ်းၸႂ်ၸပ်းၸႂ်ၸွႆးဢႃႈ။ ပေႃးၸႂ်တိတ်းၸႂ်ၸပ်းၸႂ်ၸွႆးဢဝ်ၵေႃႈ ၵၢမ်ႇၼႆႉၵေႃႈၵိူတ်ႇဢႃႈ။ ပေႃးၵၢမ်ႇၵိူတ်ႇယဝ်ႉၵေႃႈ ၸႃႇတိ ၸရႃႇ မရၼ ပဵၼ်ၸိူင်ႉၼႆၵႂႃႇတိၵ်းတိၵ်း ပၼ်ႇ မၼ်းၸၢင်ႈယႃႉ ၸၢင်ႈသပ်းပႅတ်ႈ ၸၢင်ႈၵွႆပႅတ်ႈ တူင်ႇဝူင်းလေႃး ပတိၸ်ႉၸသမုပ်ႉပၢတ်ႈၼၼ်ႉလႆႈ။ ၸင်ႇဝႃႈ ပေႃးႁဝ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း လႆႈယဝ်ႉၼႆၵေႃႈ ၼႆႉႁွင်ႉဝႃႈ ဢၼုလေႃးမၺၢၼ်ႇ တၼ်ႇႁႃႇၼႆႉ မၼ်းတေတူၵ်းပႅတ်ႈ။ ပေႃးႁဝ်းဢမ်ႇၸုၼ်ႉလႆႈၼႆ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လိူဝ်သေဝေႇတၼႃႇ ဢၼ်တုၵ်ႉၶ ဢၼ်ၸဵပ်းၼႆႉ ဢမ်ႇပေႃးၸိူၵ်ႈ ဢမ်ႇၶႂ်ႈလႆႈ ဢမ်ႇၶႂ်ႈထူပ်း ၶႂ်ႈၺႃး ၶႂ်ႈႁႂ်ႈႁၢႆဝႆးဝႆး ၶႂ်ႈႁႂ်ႈပူၼ်ႉဝႆးဝႆး တုၵ်ႉၶလႄႈၸဵပ်းၼႆႉ တၼ်ႇႁႃႇမၼ်းႁဵတ်းၵၢၼ်ဢဝ်ၼႃႇ။ ၵွပ်ႈပိူဝ်ႈဝႃႈ မၼ်းမီးလွင်ႈတၢင်းၸိူၵ်ႈ လွင်ႈတၢင်းမိုတ်ႈၵူၺ်း သုၶဝေႇတၼႃႇၼႆႉ မၼ်းတိုၼ်းမိုတ်ႈၵူၺ်းဝႆႉသေႇသေႇလူး။ မၼ်းတိုၼ်းသွၵ်ႈႁႃၵူႈၸိူဝ်ႉၵူႈလွင်ႈၵူႈပိူင်ဢႃႈ။ မၼ်းၵေႃႈယၢမ်ႈပဵၼ်မႃး ယၢမ်ႈလႆႈပၢႆႈတုၵ်ႉၶ ႁႃသုၶမႃးယူႇ။ မၼ်းၵေႃႈသမ်ႉၶိုၼ်းတေၵႂႃႇလွၵ်းၵဝ်ႇလၢႆးၵဝ်ႇဝႆႉၼင်ႇၵဝ်ႇ။ ၸင်ႇဝႃႈ လၢႆးတႃႇတေပေႉမၼ်းလႆႈၼႆႉ ယူႇၵပ်းတုၵ်ႉၶ ယႃႇပေၵူဝ်တုၵ်ႉၶ၊ ယူႇၵပ်းသုၶ ယႃႇပေတိတ်းမၼ်းၼႆ။ ၵူၺ်းၵႃႈ ၵမ်ႈၼမ်ၼႆႉ ပေႃးႁဝ်းယူႇၸွမ်းသုၶၼႆႉ ႁဝ်းလိုမ်းၵႂႃႇ၊ ႁဝ်းဢမ်ႇတၼ်းဝူၼ်ႉသင် ဢဝ်ၵမ်ႈပေႃးယဝ်ႉၼႃႇ။ ပေႃးႁဝ်းယူႇၸွမ်းတုၵ်ႉၶၼႆႉ ဢလူဝ်း 1 မိၼိတ်ႉၵေႃႈ ပေႃးဢၼ် ပေႃးတၢၼ်ႇမိူၼ်ၼင်ႇ 1 ၸူဝ်ႈမူင်းဢႃႈ၊ 10 မိၼိတ်ႉၵေႃႈ ပေႃးတၢၼ်ႇလၢႆၸူဝ်ႈမူင်း လၢႆၸူဝ်ႈမူင်းဢႃႈ။ ပေႃးဢၢပ်ႇမိူၼ်ၼင်ႇ ၶၢဝ်းယၢမ်းၼႆႉ ပေႉၼၢၼ်းသုတ်းဢေႃႈ၊ တေထိုင်မိူဝ်ႈလႂ် တေၶမ်ႈမိူဝ်ႈလႂ် တေၸဝ်ႉမိူဝ်ႈလႂ် ပဵၼ်ၸိူင်ႉၼၼ်ၼႃႇ။ ပေႃးဝႃႈမၼ်းမႃးထူပ်းၺႃးၸဵပ်းဢဝ်ၼႆႉ ၺႃးတုၵ်ႉၶဢဝ်ၼႆႉ မိူၼ်ၼင်ႇ ၵၢင်ဝၼ်းတႄႉ မၼ်းတဵင်ႈဝႆႉယူႇလႄႈ ဢလူဝ်း မိူဝ်ႈလႂ်မၼ်းတေတူၵ်းဢႃႈ ၵၢင်ဝၼ်းၼႆႉ ပေႉမႆႈပေႃးတၢၼ်ႇၼႆႉတၢၼ်ႇလိူဝ် မုင်ႈမွင်းမိူၼ်ၼင်ႇ ၶႂ်ႈႁႂ်ႈတႃဝၼ်းတူၵ်းၼႃႇ။ တီႈတႄႉမၼ်းပဵၼ်ၽိင်ႈထုင်းမၼ်းၼႃႇ။ မၼ်းၵိူတ်ႇၶိုၼ်ႈတင်ႈယူႇယဝ်ႉၵေႃႈ လူႉၵႂႃႇၵူၺ်းၼင်ႇၵဝ်ႇ တႃဝၼ်းၼၼ်ႉ။ ၶႂ်ႈမုင်ႈမွင်း မုင်ႈမွင်း၊ ၶႂ်ႈမၼ်းၵိုတ်း ၵိုတ်း၊ ၶႂ်ႈမၼ်းတူၵ်း တူၵ်းၵေႃႈ မၼ်းထွမ်ႇႁဝ်း၊ မၼ်းတိုၼ်းႁဵတ်းၵၢၼ်ၶွင်မၼ်းဝႆႉယူႇသေႇသေႇ။ ဢၼ်ၼႆႉၵေႃႈ ႁဝ်းႁဵတ်းၸိူင်ႉၼႆလႄႈ ဝူၼ်ႉၸိူင်ႉၼႆလႄႈ ဝၢင်းၸိူင်ႉၼႆ မိူၼ်ၼင်ႇဢၼ်ဝႃႈမႃးၼႆႉ ဢၼ်ၼႆႉၵေႃႈ မၼ်းပဵၼ်လၢႆးႁၼ်လႄႈလၢႆးဝူၼ်ႉ ဢၼ်ထုၵ်ႇႁဝ်းတေႁဵတ်းၵၢၼ်ဝိပသ်သၼႃႇၵႂႃႇၼႆႉ။ ၵေႃႈၼႆ လွင်ႈသဵင်ၵေႃႈယဝ်ႉ လွင်ႈႁၢင်ႈၵေႃႈယဝ်ႉဢႃႈ မိူၼ်ၼၼ်ၼင်ႇၵဝ်ႇ မၼ်းၵေႃႈပဵၼ်တြႃးထႅင်ႈဢၼ်ၼိုင်ႈ ထႅင်ႈပိူင်ၼိုင်ႈ။ လွင်ႈမၢၵ်ႇတႃပေႃးၵႂႃႇ တိူဝ်ႉၺႃးၸပ်းသႂ်ႇဢဝ်ၼႆၼႆႉ ဢၼ်တီႈဢၼ်ႁဝ်းယၢမ်ႈႁေႃးမႃးဝႃႈ မၢၵ်ႇတႃၼႆႉၼႆႉၼႃႇ ဢၼ်မေႃဢိမ်ႇတိူၵ်ႈၼႆႉ မီးယူႇသီႇပိူင်ၼႃႇ။ ဢၼ်ၼႆႉႁဝ်းၵေႃႈသမ်ႉၶိုၼ်းတေဢဝ်လႄႈမႃးသိုပ်ႇႁေႃး။ ၼိုင်ႈ မၢၵ်ႇတႃၼႆႉ ပေႃးႁၼ်ၸူႉဢၼ်ဝႃႈၼၼ်ႉ မီးမိူဝ်ႈဢိမ်ႇဝႃႈ။ သွင်မႃးၼႆႉ ဢၼ်ဢိမ်ႇလႆႈသေပွၵ်ႈၼၼ်ႉ မေႃတိူၵ်ႈသေပွၵ်ႈၼၼ်ႉ မၢၵ်ႇတႃပေႃးႁၼ်ၸူႉ ႁၼ်မိူဝ်ႈလႂ် တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇဝႃႈ။ ၵေႃႈၼႆ သွင်မႃး ၼမ်ႉပၢင်ႇလၢႆႇၼၼ်ႉ ၾူၼ်တူၵ်းမႃး ပဵၼ်လိူၼ်ပဵၼ်ပီၵေႃႈ ဢမ်ႇဢိမ်ႇဝႃႈ။ ၼႆသွင်ဝႃႈ။ ၵမ်းၼႆႉ သၢမ်မႃးၼႆႉ ၶုၼ်မိူင်းဢၼ်ဝႃႈၼၼ်ႉ ပေႃးလႆႈဢုတ်ႉၸႃႇယတၼႃႇ လႆႈၶူဝ်းလႆႈၶွင် လႆႈၶွင်မီးၽူဝ်းတၢၼ်ႇ ၵူႈၸိူဝ်ႉၵူႈလွင်ႈ လႆႈၵႅဝ်ႈလႆႈသႅင် လႆႈဢုပ်ႉဝၢၼ်ႈဢုပ်ႉမိူင်းၸိူဝ်းၼႆႉ ဢမ်ႇမေႃဢိမ်ႇဝႃႈ။ လႆႈဢဝ်ၶႂ်ႈလႆႈထႅင်ႈတိၵ်းတိၵ်းဝႃႈ ပေႃးၼႆႉဢမ်ႇမီးဝႃႈ။ သင်ဝႃႈၼႂ်းလွႆတင်းမူတ်းတင်းသဵင်ႈၼႆႉ ဢဝ်ပဵၼ်ၶမ်းမူတ်းမူတ်းၼႆၵေႃႈ ပေႃးႁႃႉၼႆ ဢမ်ႇပေႃးလႆႈဝႃႈ။ ၸိူဝ်းလႄႈၼၼ်ႉၼႆႉ ၽြႃးပဵၼ်ၸဝ်ႈႁဝ်း မီးပွၵ်ႈၼိုင်ႈ ၽြႃးပဵၼ်ၸဝ်ႈႁဝ်း ဝူၼ်ႉၼႂ်းၸႂ် ဝူၼ်ႉၼႂ်းၸႂ်ၸိူင်ႉႁိုဝ်ၼႆ ဢလူဝ်း တေႁဵတ်းၸိူင်ႉၶုၼ်မိူင်းၶဝ်ၸိူဝ်းၼႆႉၼႆႉ ၼင်ႇႁိုဝ်လႄႈ ပေႃးတေသွၼ်ၶဝ်လႆႈ ၶဝ်ပေႃးတေယိၼ်းငႄႈ ၶဝ်ပေႃးတေမေႃထွမ်ႇၵႂၢမ်းၼႆၼႆႉ ၵွပ်ႈပိူဝ်ႈၽြႃးပဵၼ်ၸဝ်ႈႁဝ်းၼႆႉ လိူၵ်ႈသွၼ်တီႈငဝ်ႈမၼ်းၼႃႇ။ ပေႃးဝႃႈငဝ်ႈမၼ်းယိၼ်းငႄႈၼႆၵေႃႈ မၼ်းပေႃးလႆႈသွၼ်ယၢပ်ႇ။ ၸင်ႇဝႃႈ မိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼႆႉ ၶုၼ်ႁေႃၶမ်း ပသဵၼ်ႇတိ ၵုသလမင်းလႄႈသင်၊ ၶုၼ်ႁေႃၶမ်း ဢၸႃႇတသၢတ်ႈလႄႈသင်၊ ၶုၼ်ႁေႃၶမ်း ပိမ်ႇပိသႃႇရႃႇလႄႈသင်ၼႆႉ ၽြႃးပဵၼ်ၸဝ်ႈႁဝ်း ပဵၼ်တၵႃႇၽြႃးပဵၼ်ၸဝ်ႈၼႃႇ။ ၽြႃးပဵၼ်ၸဝ်ႈၵႆႉသွၼ်သေႇသေႇ မိူၼ်ၼင်ႇဢၸႃႇတသၢတ်ႈၼၼ်ႉ လႄႈသင် သင်ဝႃႈမၼ်းလႆႈၽိတ်းတိူဝ်ႉ ဢၼၼ်ႇတရိယၵမ်ႇ လႆႈဢဝ်ပေႃႈမၼ်းတၢႆၼႆၵေႃႈ မၼ်းတေလႆႈတြႃးထူး ပဵၼ်ရႁၢၼ်းတႃႇၼင်ႇၵဝ်ႇဢႃႈ။ ၵွပ်ႈပိူဝ်ႈဝႃႈ မၼ်းၵႂႃႇႁဵတ်းတိူဝ်ႉၽိတ်းဝႆႉ ပေႃႈမၼ်း ဢဝ်ပေႃႈမၼ်းတၢႆလႄႈ တိူဝ်ႉသႂ်ႇဢၼၼ်ႇတရိယၵမ်ႇမၼ်းၼႃႇ ဢမ်ႇလႆႈဢႃႈတြႃး။ ၵူၺ်းၵႃႈ ဢမ်ႇလႆႈတြႃးသေတႃႉၼႆၵေႃႈ လွင်ႈတၢင်းယုမ်ႇယမ်သတ်ႉထႃႇ ၼိူဝ်ၽြႃးၼႆႉ မၼ်းၼႆႉလႆႈဢေႇထၵထႃႇ။ ၽၢႆႇဢၼ်ယုမ်ႇယမ်သတ်ႉထႃႇ ၽြႃးပဵၼ်ၸဝ်ႈလိူဝ်ပိူၼ်ႈၼႆႉ ပဵၼ်ဢၸႃႇတသၢတ်ႈဝႃႈ ယုမ်ႇယမ်လိူဝ်ပိူၼ်ႈဢႃႈ။ ၵွပ်ႈပိူဝ်ႈဝႃႈ ပေႃးၶုၼ်ယိၼ်းငႄႈၼႆႉ ပေႃးၽြႃးပဵၼ်ၸဝ်ႈႁဝ်းတေ ပေႃးဝႃႈဝၢႆးၶဝ်တေမိူဝ်းတိုၵ်းတေႃးၵၼ်ၸိူင်ႉၼႆ ၽြႃးပဵၼ်ၸဝ်ႈႁဝ်းၵေႃႈ သမ်ႉၵႆႉၵႆႉမိူဝ်းဝၢၼ်ႈၼၼ်ႉမိူင်းၼၼ်ႉၵေႃႈ ဢမ်ႇၸၢင်ႈၵႂႃႇတိုၵ်းဢႃႈ။ ဢၢၼ်းၼႃႇၽြႃးပဵၼ်ၸဝ်ႈ ၽုင်းတၶူဝ်းၽြႃးပဵၼ်ၸဝ်ႈၼႆႉ ယွၼ်ႉပိူဝ်ႈဢၢၼ်းၼႃႇ ယွၼ်ႉပိူဝ်ႈယုမ်ႇယမ်ၽြႃးလႄႈ ဢမ်ႇၶႂ်ႈႁႂ်ႈမီးလွင်ႈတၢင်းတုမ်ႉတိူဝ်ႉၽိတ်းထဵင်ၵၼ်။ မိူၼ်ၼင်ႇၶုၼ်ႁေႃၶမ်း ပသဵၼ်ႇတိၵုသရမင်းၼၼ်ႉၵေႃႈ ၼၼ်ႉၼင်ႇၵဝ်ႇ။ ၵႆႉၵႆႉ ပေႃးပၢႆႈလႃႈမႃးၼႆႉ ၵႆႉၵႆႉမႃးႁႃ ပေႃးမီးပၸ်ႉသၼႃႇ လွင်ႈဢၼ်ၶေႃႈ ၶႂ်ႈတွင်ႈထၢမ်ၽြႃးပဵၼ်ၸဝ်ႈၼႆၵေႃႈ ၵႆႉမႃးထၢမ်ၽြႃးပဵၼ်ၸဝ်ႈသေႇသေႇ။ ၸင်ႇဝႃႈ ပေႃးမၼ်းဢဝ်ႁူဝ်ငဝ်ႈမၼ်းလႆႈယဝ်ႉၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၵတ်းယဵၼ်ၸွမ်းၼႃႇ။ ၸင်ႇဝႃႈ ပေႃးငဝ်ႈမၼ်းၽိတ်းၵေႃႈ ၵူၼ်းဝၢၼ်ႈၵူၼ်းမိူင်းၽိတ်းမူတ်းဢႃႈ။ မၼ်းယဝ်ႉတီႈၽူႈၼမ်းဝႃႈ။ ပေႃးၽူႈၼမ်းၽိတ်းၼႆၵေႃႈ ၽိတ်းမူတ်းဝႃႈ။ ပေႃးဝႃႈ ၶုၼ်မိူင်းၽိတ်းၼႆၵေႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ၽိတ်းမူတ်းမူတ်းဝႃႈ။ ပေႃးပူႇၵႄႇဝၢၼ်ႈၽိတ်းၼႆၵေႃႈ ၵူၼ်းဝၢၼ်ႈၵူၼ်းၶူင်ႇၵေႃႈ ၽိတ်းသဵင်ႈသဵင်ႈဝႃႈ။ ပေႃးသင်ႇၶရၢတ်ႈသွၼ်ၽိတ်းၼႆၵေႃႈ မုၼ်ၸဝ်ႈ ၸဝ်ႈသၢင်ႇၸဝ်ႈၸၢင်း ဢၼ်ယူႇၼႂ်းတႂ်ႈဢႃႇၼႃႇသင်ႇၶရၢတ်ႈၼၼ်ႉၼႆၵေႃႈ ၽိတ်းမူတ်းမူတ်းဝႃႈ။ မၼ်းမီးတီႈၽူႈၼမ်းမၼ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆ မီးဝၼ်းၼိုင်ႈ ၽြႃးပဵၼ်ၸဝ်ႈႁဝ်း ၸင်ႇလႆႈဝူၼ်ႉၼႂ်းၸႂ်ဝႃႈ ၶုၼ်ၶဝ်ၼႆႉ တေႁဵတ်းၸိူင်ႉၶဝ်လႄႈ တေလႆႈယိၼ်းငႄႈ ၶဝ်တေလႆႈမေႃထွမ်ႇၵႂၢမ်းၼၼ်ႉၵေႃႈ ႁဝ်းဝႃႈ ၶုၼ်မၢင်ၵေႃႉ မၼ်းလိူဝ်ၵမ်းမၼ်းၼႃႇ။ ၽြႃးပဵၼ်ၸဝ်ႈၵေႃႈ ဝူၼ်ႉၸိူဝ်ႉတေသွၼ်ၶဝ်ၸိူဝ်ႉႁေၼႆ။ တွၼ်ႈၼႆႉ ၶုၼ်သူင်ၼၼ်ႉ သမ်ႉႁူႉၸႂ်ဝႃႈ ႁူႉၵၢင်ၸႂ်ၽြႃးပဵၼ်ၸဝ်ႈဝႃႈ ပေႃးပဵၼ်ၼၼ်တႄႉ ၵဝ်တေၵႂႃႇၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈႁဝ်း ပဵၼ်ၶုၼ်မိူင်းၵွၼ်ႇၼႆဝႃႈ။ မၼ်းၵေႃႈၶဝ်ႈမႃးႁႃၽြႃးပဵၼ်ၸဝ်ႈလႄႈ မႃးၽိတ်ႈပၢင်းၽြႃးပဵၼ်ၸဝ်ႈဝႃႈ ၸဝ်ႈႁဝ်းဝူၼ်ႉၼႆႉထုၵ်ႇယဝ်ႉဝႃႈ။ ဢၼ်ပဵၼ်လႆႈၼႆႉ မၼ်းမီးလူး ၽြႃးပဵၼ်ၸဝ်ႈၼႆႉ။ ပေႃးဝႃႈၸဝ်ႈႁဝ်းဝူၼ်ႉၵႃႈၼႆႉ ဢၼ်ပဵၼ်လႆႈမီးၼႆဝႃႈ။ ၽိတ်ႈပၢင်းၸဝ်ႈႁဝ်း မၼ်းသမ်ႉဝူၼ်ႉၼႂ်းၸႂ်ဝႃႈ ပေႃးဝႃႈၽြႃးပဵၼ်ၸဝ်ႈပဵၼ်ၶုၼ်ႁဝ်းတႄႉ မၼ်းတေလူင်တူဝ်လိုမ်းၶိင်း ၵၢၼ်တြႃးၵၢၼ်သင်ၵေႃႈ တေဢမ်ႇႁဵတ်းၼၼ်ႉၼႃႇ။ ယွၼ်ႉပိူဝ်ႈၼၼ်ၼႆႉ ၶုၼ်သူင်ၼႆႉ ၶႂ်ႈမႃးယႃႉၼၼ်ႉၼႃႇ။ ၽိတ်ႈပၢင်းဢဝ်ၽြႃးပဵၼ်ၸဝ်ႈပဵၼ်ၶုၼ်ဝႃႈ ႁႂ်ႈထၢၵ်ႈၼၼ်ႉၼႃႇ ပေႃးတေဝႃႈသိုဝ်ႈသိုဝ်ႈၵေႃႈ ၽြႃးပဵၼ်ၸဝ်ႈဝႃႈ ပေႃးၸဝ်ႈႁဝ်းပဵၼ်ၶုၼ်ၼႆႉ ဢၼ်လႂ်ဢမ်ႇပဵၼ်လႆႈၼႆႉ ဢမ်ႇမီးလူးၼႆ။ တေႃႈၼင်ႇလွႆၼႆႉ ႁိုင်ပဵၼ်ၶမ်းသဵင်ႈသဵင်ႈၵေႃႈ ယင်းႁဵတ်းလႆႈၼႆဝႃႈ။ ပဵၼ်ငိုၼ်းပဵၼ်ၶမ်းသဵင်ႈသဵင်ႈၵေႃႈ မဵဝ်းၶုၼ်မဵဝ်းၵူၼ်းဝၢၼ်ႈၵူၼ်းမိူင်းၼႆႉ ၶဝ်လူဝ်ႇငိုၼ်းလူဝ်ႇၶမ်းၼႆ ၼႆဝႃႈ။ ပေႃးၶဝ်မီးငိုၼ်းမီးၶမ်း ဢဝ်ၸႂ်ၶဝ်သၢမ်းသႃႇၼႆဝႃႈ။ ၵူၼ်းႁဝ်းၵမ်ႈၼမ် သမ်ႉၶႂ်ႈပဵၼ်ၸိူင်ႉၼၼ်တႄႉယဝ်ႉ။ ပေႃးမီးငိုၼ်းမီးၶမ်းၵေႃႈ ပိူဝ်ႈႁဵတ်းယူႇၵူႈဝၼ်းဝၼ်းၼႆႉ ငိုၼ်းမၼ်းတဵမ်ထူၼ်ႈ ၶမ်းမၼ်းတဵမ်ထူၼ်ႈ ႁိူၼ်းၵေႃႈဢမ်ႇယဝ်ႉလီ ၵၢၼ်ၵေႃႈဢမ်ႇပႆႇယဝ်ႉလီ လုၵ်ႈၵေႃႈဢမ်ႇပႆႇပေႉတူဝ်ၼႆႉ ပေႃးဝႃႈတႄႉတႄႉၵေႃႈ ယွၼ်ႉငိုၼ်းၵႃႈၼင်ႇၵဝ်ႇ။ ၵွပ်ႈပိူဝ်ႈငိုၼ်းပႆႇတဵမ်ပႆႇထူၼ်ႈတိူဝ်ႉလႄႈ ယင်းလူဝ်ႇလႆႈႁဵတ်းၵၢၼ်တိၵ်းတိၵ်းၼၼ်ႉၼႃႇ။ ဢၼ်လႂ်ၵေႃႈ မၼ်းပဵင်းဢူၵ်းပဵင်းၸႂ် ပေႃးၵုမ်ႇၵႃႈၸၢႆႇ ၸၢႆႇဢမ်ႇႁႃသမ်ႉသဵင်ႈ မၼ်းၸၢင်ႈပဵၼ်ၸိူင်ႉၼႆဢႃႈ ၵၢပ်ႈမိူဝ်ႈလဵဝ်ၼႆႉ။ မိူဝ်ႈၵူႈပွၵ်ႈပွၵ်ႈၼႆႉ ပဵၼ်ၸိူင်ႉၼၼ်ၵေႃႈမီးဝႃႈ။ မၢင်ၵေႃႉသမ်ႉၸႂ်ႈဝႃႈ ၵိၼ် ပိူၼ်ႈႁွင်ႉဝႃႈ ႁဵတ်းႁဵတ်းႁႃႁႃ မေႃၸၢႆႇဝႃႈ သမ်ႉၸၢင်ႈသႃးၼင်ႇၵဝ်ႇဝႃႈ ၵမ်းလိုၼ်းသုတ်းမႃး တၢႆမႃး သမ်ႉလႅဝ်မိူဝ်းၼင်ႇၵဝ်ႇၵေႃႈမီးဝႃႈ။ တႃႇပၢၼ်ၽွင်းယၢမ်းလဵဝ်တႄႉ ဢမ်ႇပႆႇလႆႈယိၼ်းတီႈလႂ်တိူဝ်ႉ။ ၵမ်ႈၼမ်တႄႉ ၸၢႆႇလႄႈ မၼ်းႁႃၶိုၼ်းၼႆႉ ၵႆႉသဵင်ႈၼၼ်ႉၼႃႇ။ ၵေႃႈၼႆ မၼ်းၸင်ႇလႆႈဝႃႈတီႈၶုၼ်သူင်ဝႃႈ မဵဝ်းဝႃႈ ၵူၼ်းဝၢၼ်ႈၵူၼ်းမိူင်း မဵဝ်းဝႃႈ ၶုၼ်ဝၢၼ်ႈၶုၼ်မိူင်း ဢၼ်ဝႃႈၼၼ်ႉ ယႃႇပေဝႃႈသင်တိူဝ်ႉ ၼႆဝႃႈ။ ၼႂ်းလွႆတင်းမူတ်းတင်းသဵင်ႈၼႆႉ သင်ဝႃႈ ပဵၼ်ၶမ်းမူတ်းမူတ်းၼႆ ၸွင်ႇဝႃႈမၼ်းတေဢမ်ႇမေႃသဵင်ႈႁႃႉ မေႃသဵင်ႈဢိူဝ်ႈ ၼႆဝႃႈ။ ထၢင်ႇဝႃႈၶဝ်တေဢိမ်ႇမႃး ၶဝ်ဢမ်ႇဢိမ်ႇ ၼႆဝႃႈ။ ၽြႃးပဵၼ်ၸဝ်ႈဝႃႈၸိူင်ႉၼၼ်ဝႃႈ။ ၵဝ်ႁူႉမႂ်းယူႇ ၶုၼ်သူင်ဢိူၺ်း မႂ်းႁူႉၸႂ်ၵဝ်ၵေႃႈ ၼႆဝႃႈ။ မၼ်းၶလႃႇႁင်ဢဝ် ဢၼ်ၵဝ်လႆႈၸုၼ်ႉလႆႈဝၢင်း ၵူႈၸိူဝ်ႉၵူႈလွင်ႈၼႆႉ မၼ်းဢမ်ႇၸႂ်ႈတၢင်းယိူင်းဢၢၼ်းၶွင်ၵဝ်ၼႆႉ မၼ်းဢမ်ႇၸႂ်ႈပဵၼ်ပိူင်ၵဝ် ၼႆဝႃႈ။ ပိူင်ၵဝ်ၼႆႉ ပုၼ်ႈတႃႇတႃႇတေဢဝ်ဝေႇၼေယသတ်ႉတဝႃႇ ၶၢမ်ႈပူၼ်ႉၼႂ်းဝတ်ႉတသင်ႇၶႃႇရၵူၺ်း ၼႆဝႃႈ။ တေမႃးႁႂ်ႈၵဝ်ႁဵတ်းၶုၼ်ၼႆႉ မၼ်းဢမ်ႇၸႂ်ႈမဵဝ်းမၼ်းၼႆဝႃႈ။ ၵဝ်ပေႃးၸုၼ်ႉ ၵဝ်ပေႃးသင်ယဝ်ႉၼႆ ၽြႃးပဵၼ်ၸဝ်ႈၵေႃႈ သမ်ႉၶိုၼ်းဝႃႈႁင်းမၼ်းၶိုၼ်းဝႃႈ။ ၸိူင်ႉၼႆၵေႃႈ ၸၢင်ႈမီးဝႃႈၼႃႇ။ ပၢၼ်ၽြႃးပဵၼ်ၸဝ်ႈၼႆႉ ၵွပ်ႈပိူဝ်ႈၼၼ် ဢၼ်မၼ်းဢိမ်ႇတိူၵ်ႈၼႆႉ ႁဝ်းဝႃႈ မၼ်းမႃးၵပ်းၵၢႆႇလႆႈလွင်ႈၵၼ်လႄႈ ၶုၼ်ၼၼ်ႉဢိမ်ႇတိူၵ်ႈဝႃႈ။ ၵမ်းၼႆႉ သီႇမႃးၼႆႉ သူၺ်ႇတေႃႇၵွင်း သူၺ်ႇတေႃႇမျၢတ်ႈ ၽူႈဢၼ်မီးပိင်ႇၺႃႇသီႇၼၼ်ႉ ထွမ်ႇတြႃးမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇမီးပွၵ်ႈဝႃႈ။ ထွမ်ႇတြႃးမိူဝ်ႈလႂ်ၵေႃႈ ထွမ်ႇဢဝ် ၶႂ်ႈထွမ်ႇထႅင်ႈတိၵ်းတိၵ်းဝႃႈ။ ဢမ်ႇႁူႉၼႃႇ တၵႃႇႁဝ်းၶဝ်တႄႉ ၵႆႉလႆႈယိၼ်းယူႇတိၵ်းတိၵ်း ၶႂ်ႈဢိမ်ႇမႃးယဝ်ႉ။ ထွမ်ႇဢဝ် ၶႂ်ႈဢိမ်ႇ ၶႂ်ႈဝိူဝ်ႇမႃးယဝ်ႉ၊ ထွမ်ႇၵႂႃႇထွမ်ႇမႃး ၶႂ်ႈႁၢဝ်ၼွၼ်းမႃး ၶႂ်ႈလပ်းမႃးၼႃႇ။ ၵူၼ်းႁေႃးမၼ်းတႄႉၵေႃႈ ဢမ်ႇႁူႉဝႃႈ တေဢဝ်တြႃးဢၼ်လႂ်ႁေႃး၊ ၼင်ႇႁိုဝ်လႄႈ မၼ်းတေဢမ်ႇသမ်ႉၵၼ်၊ ၼင်ႇႁိုဝ်လႄႈ မၼ်းတေဢမ်ႇဢိမ်ႇ တေဢမ်ႇပဵၼ်ဢၼ်လဵဝ်ၵၼ်ၼၼ်ႉၼႆၵေႃႈ ဢမ်ႇႁူႉမၼ်းဢွၵ်ႇတီႈလႂ်မႃး၊ ၶုၵ်းၸႂ်လႆႈဢၼ်လႂ်ၵေႃႈ ဢဝ်ၼၼ်ႉႁေႃးၵႂႃႇၼၼ်ႉၼႃႇ။ ၵူၼ်းႁေႃးမၼ်းတႄႉၵေႃႈ ၼင်ႇႁိုဝ်လႄႈ မၼ်းတေဢမ်ႇသမ်ႉၵၼ်။ ၼင်ႇႁိုဝ်ဢၼ်ႁဝ်းၼင်ႈတြႃးၼႆႉ မၼ်းပေႃးတေလႆႈၸိမ်းတူၺ်း ဢရသႃႇ ၼမ်ႉဝၢၼ်တြႃးၼၼ်ႉ ၵူၼ်းႁေႃးမၼ်းၵေႃႈ ၶတ်းၸႂ်လႄႈ ၼင်ႇႁိုဝ်လႄႈ မၼ်းတေဢမ်ႇမိူၼ်ၵဝ်ႇ၊ ၼင်ႇႁိုဝ်လႄႈ တေလႆႈထွမ်ႇ ႁႂ်ႈမၼ်းပေႃးပဵၼ်ပႁုသုတၵႂႃႇၼႆၵေႃႈ ၶတ်းၸႂ်ဝူၼ်ႉယူႇၼင်ႇၵဝ်ႇ၊ တေလႆႈဢဝ်တြႃးလႂ်ၼႆ မၢင်ပွၵ်ႈ ဢမ်ႇတင်ႈၸႂ်ႁေႃးၵေႃႈ သမ်ႉႁေႃးဢွၵ်ႇမႃးၼႆ မၼ်းၵေႃႈၸၢင်ႈမီးဢႃႈ။ ၵေႃႈမီးၸေႇတၼႃႇၼႆ ၶႂ်ႈႁေႃးပၼ်ၵူၺ်းၼင်ႇၵဝ်ႇ။ ၵွပ်ႈပိူဝ်ႈၶႂ်ႈတၵႃႇႁဝ်းၶဝ် မီးလွင်ႈတၢင်းယုမ်ႇယမ် မီးလွင်ႈတၢင်းႁူမ်ႁူမ်ၸူမ်းၸူမ်း ၼင်ႇႁိုဝ်လႄႈ ပေႃးတေပဵၼ်ႁႅင်းတူဝ်ႁႅင်းၸႂ် ပေႃးတေလႆႈမီးလွင်ႈတၢင်းႁတ်းႁၢၼ်လႄႈ ၶတ်းၸႂ်ႁဵတ်းၵၢၼ်တြႃးၼႆၵေႃႈ ၵူၼ်းႁေႃးမၼ်းၵေႃႈ ၶတ်းၸႂ်လႄႈ ႁေႃးပၼ်ၼၼ်ႉၼႃႇ။ ပူၼ်ႉမႃးၶၢဝ်းတၢင်းလၢႆလၢႆဝၼ်းၼႆၵေႃႈ မၢင်ၽဝ်ႇၵေႃႈ သမ်ႉတေ ဢလူဝ်း တေဢမ်ႇၶႂ်ႈထွမ်ႇမႃးၵဝ်ႇယဝ်ႉ။ ပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵူၺ်းၵႃႈ ၵူၼ်းႁေႃးမၼ်းၼႆႉ ၶတ်းၸႂ်ႁေႃးပၼ်ၼႃႇ။ ၸွင်ႇဝႃႈ ဢၼ်ထွမ်ႇမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇၼႆႉ ပဵၼ်ပိင်ႇၺႃႇသီႇဝႃႈ။ တြႃးၼႆႉ ထွမ်ႇၶိုၵ်ႉၵေႃႈ တိုၵ်ႉၶိုတ်းၵၢပ်ႈၶိုတ်းပၢၼ်ယူႇၼင်ႇၵဝ်ႇဢႃႈ။ တြႃးၽြႃးပဵၼ်ၸဝ်ႈၼၼ်ႉ ၸွင်ႇဝႃႈ ၸဝ်ႈႁဝ်းၵေႃႈ ယိူင်းဢၢၼ်းထိုင်ၸိူင်ႉႁိုဝ်ၼႆ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ ဝႃႈ။ လွင်ႈလူႇတင်းမူတ်းတင်းသဵင်ႈၼႆႉ ဢၼ်တေမျၢတ်ႈလွၼ်ႇတွၼ်းၵႄႈလိူဝ်လူႇတြႃးၼႆႉ ဢမ်ႇမီးဝႃႈ။ ဢၼ်ၼႆႉၵေႃႈ ဝႆႉၸႂ်ဢၼ်ၼႆႉလႄႈ ၸင်ႇမႃးႁေႃးႁႂ်ႈတၵႃႇႁဝ်းၶဝ် လူႇသပ်ႉပ လူႇတင်းမူတ်းတင်းသဵင်ႈၼႆႉ မိူၼ်ၼင်ႇဢၼ်ႁဝ်းလႆႈလူႇတြႃးဝႃႈ။ ႁဝ်းဝႃႈ မိူၼ်ၼင်ႇပၢၼ်ၸဝ်ႈဝေႇသၼ်ႇတရႃႇႁဝ်းၼႆႉၵေႃႈ မၼ်းၸဝ်ႈၵေႃႈ လူႇဝၢၼ်ႈလူႇမိူင်း လူႇၸၢင်ႉလူႇမႃႉ လူႇလုၵ်ႈလူႇမေး လူႇၵူႈၸိူဝ်ႉၵူႈလွင်ႈ တသပႃႇရမီႇ တသဢုပပႃႇရမီႇ တသပရမတ်ႉထပႃႇရမီႇ။ တသပႃႇရမီႇ ဢၼ်ဝႃႈၼၼ်ႉ လူႇဢုတ်ႉၸႃႇ ၶူဝ်းၶွင် ရတၼႃႇ ၸၢင်ႉမႃႉ ၶႃႈယိင်းၶႃႈၸၢႆး လုၵ်ႈမေး ဝၢၼ်ႈမိူင်းၸိူဝ်းၼႆႉ ၼႆႉႁွင်ႉဝႃႈ တသပႃႇရမီႇ။ တသဢုပပႃႇရမီႇ လူႇဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇ မၢၵ်ႇတႃပိူၼ်ႈၶႂ်ႈလႆႈၵေႃႈ ဢဝ်ပၼ်ဢႃႈ။ ဢင်ႇၵႃႇလၵ်ႉၶၼႃႇၸဝ်ႈၵဝ်ႇၼႆႉ ဢမ်ႇသေလၢႆ ယွမ်းၸုၼ်ႉယူႇလႆႈ။ တသပရမတ်ႉထပႃႇရမီႇ သင်ဝႃႈပိူၼ်ႈၶႂ်ႈလႆႈ ဢသၢၵ်ႈသၢႆၸႂ်ၸဝ်ႈၵဝ်ႇၵေႃႈ ယွမ်းလူႇပၼ်ဢႃႈ။ ဢၼ်ၼႆႉ ၵွပ်ႈပိူဝ်ႈသင် လူႇပေႃးတၢၼ်ႇၼၼ်ႉတၢၼ်ႇၼႆႉ ၵွပ်ႈပိူဝ်ႈၶႂ်ႈလႆႈတြႃးဝႃႈ ၵွပ်ႈပိူဝ်ႈၶႂ်ႈလႆႈပဵၼ်ပုတ်ႉထဝႃႈ။ ၸွင်ႇဝႃႈ ၽႂ်သေဢမ်ႇဝႃႈၼႆ ပေႃးမၼ်းဢမ်ႇလႆႈထွမ်ႇတြႃး ဢမ်ႇလႆႈႁႃတြႃးၼႆၼႆႉၵေႃႈ မၼ်းၵေႃႈဢမ်ႇပွင်ႇလူး။ မိူၼ်ၼင်ႇ မႁႃႇသႃႇဝၵၶဝ် ဢဝ်တင်ႈတႄႇ ၸဝ်ႈသႃႇရိပုတ်ႉတရႃႇ ၸဝ်ႈမွၵ်ႉၶလၢၼ်ႇ ၸဝ်ႈၵေႃးရၼ်ႇယ ၸဝ်ႈဝတ်ႉထတိယ ၸဝ်ႈဝပ်ႉပ ၸဝ်ႈဢသ်သၸိ ၸဝ်ႈမႁႃႇၼၢမ်ႇၶဝ် ဢၵ်ႉၶရသႃႇဝၵသွင်ၸဝ်ႈ မႁႃႇသႃႇဝၵ 80 ၸဝ်ႈၼၼ်ႉ ၵွပ်ႈပိူဝ်ႈလႆႈထွမ်ႇတြႃးမူတ်းမူတ်းၼႃႇ ၸင်ႇတေလႆႈတြႃး မၵ်ႉတြႃး ၽူဝ်ႇတြႃး။ ၵွပ်ႈပိူဝ်ႈၼၼ်ၼႆ ၽြႃးပဵၼ်ၸဝ်ႈဝႃႈဝႆႉဝႃႈ ၼႂ်းထမ်ႇမပတၼၼ်ႉ သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼ်ႇၼႃႇတိ၊ သပ်ႉပရသင်ႇ ထမ်ႇမရသင်ႇ ၸိၼ်ႇၼႃႇတိ။ ဢရသႃႇဢၼ်ဝၢၼ်ၶိုတ်းမိူၼ်ၼင်ႇ ၼမ်ႉထမ်းၵႂၢမ်းသွၼ်ၽြႃးၼႆႉ ဢမ်ႇမီးဝႃႈ။ ဢရသႃႇသင်ၵေႃႈယဝ်ႉဝႃႈ။ ဢၼ်ၼႆႉ ႁဝ်းဝႃႈ ယိူင်းဢၢၼ်းဢၼ်ၼႆႉလႄႈ ႁဝ်းၵေႃႈ ၸင်ႇတေလႆႈမႃး ၶတ်းၸႂ်မႃးၵျၢင်ႉတိုဝ်းၵမ်တြႃး ယဝ်ႉၵေႃႈ ၵပ်းၵၢႆႇလူၺ်ႈလွင်ႈ ဢၼ်မေႃဢိမ်ႇတိူဝ်ႉၶီႈပွၵ်ႈၼၼ်ႉၵေႃႈ ႁဝ်းဝႃႈ လႆႈပေႃႇပဵၼ်မႃး တြႃးဢၼ်ၼႆႉ မၼ်းၵေႃႈလီဢႃႈ မၼ်းလီပဵၼ်ၵေႃႉဢၼ်ၽူႈထူၼ်ႈသီႇၼၼ်ႉၼေႃႈ။ ပဵၼ်ၵေႃႉၽူႈထူၼ်ႈၼိုင်ႈၵေႃႈ တုၵ်ႉၶယွၼ်ႉမၼ်းၼေႃႈ ၵွပ်ႈပိူဝ်ႈမၢၵ်ႇတႃၼႆႉ ပေႃးႁၼ်ၸူႉႁၵ်ႉၵၼ်ဝႃႈၼႆ ဢမ်ႇဢိမ်ႇတိူဝ်ႉၼႆၼႃႇ။ တူၺ်းမိူဝ်ႈလႂ်ၵေႃႈ ဢမ်ႇဢိမ်ႇဢႃႈ ဢၼ်တူဝ်ၸဝ်ႈၵဝ်ႇႁၵ်ႉၼၼ်ႉ။ တိုၵ်ႉလီတူၺ်းယူႇသေႇသေႇဝႃႈ။ ၵမ်းၼႆႉ ၵပ်းၵၢႆႇလူၺ်ႈလွင်ႈဢၼ်ၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဢဝ်ပိုၼ်း ၼၢင်းပတႃႇၸႃႇလီႇ ၼၢင်းပတႃႇၸႃႇလီႇၼၼ်ႉ ၵွပ်ႈပိူဝ်ႈမၢၵ်ႇတႃၼၼ်ႉၼႃႇ ၵွပ်ႈပိူဝ်ႈၽိင်ႈထုင်းမိူင်းၵလႃးၼႆႉ မၼ်းမီးယူႇလၢႆထၢၼ်ႈလၢႆၸၼ်ႉ။ ပေႃးဝႃႈပဵၼ်ၶိူဝ်းၶုၼ် တေလႆႈဢဝ်ၶုၼ်ၶိုၼ်း၊ ပေႃးပဵၼ်ၶိူဝ်းပုင်ႇၼႃး တေလႆႈဢဝ်ပုင်ႇၼႃးၶိုၼ်း၊ ပေႃးဝႃႈပဵၼ်ၶိူဝ်းၽၢၼ် တေလႆႈဢဝ်ၽၢၼ်ၶိုၼ်းဝႃႈ။ ႁဝ်းဝႃႈ မိူၼ်ၼင်ႇၶိူဝ်းၽြႃးပဵၼ်ၸဝ်ႈၶဝ်ၼၼ်ႉ ၶဝ်ဢမ်ႇသိုပ်ႇၵၼ်ဝႃႈ၊ ၶဝ်ဢမ်ႇၵႂႃႇသိုပ်ႇပိူၼ်ႈဝႃႈ၊ ၶိူဝ်းၶဝ်တေႃႇၶိူဝ်းၶဝ် သိုပ်ႇၵၼ်တိၵ်းတိၵ်းဝႃႈ၊ ၶဝ်ဢမ်ႇၵႂႃႇသိုပ်ႇၶိူဝ်းပိူၼ်ႈဝႃႈ။ ၸင်ႇဝႃႈ ၽြႃးပဵၼ်ၸဝ်ႈႁဝ်း ၶိုၼ်းမႃးလိူၵ်ႈၵိူတ်ႇတီႈၼၼ်ႈ ၵွပ်ႈပိူဝ်ႈဝႃႈ မိူဝ်ႈၵၢပ်ႈပၢၼ်ၽွင်းယၢမ်းၼၼ်ႉၼၼ်ႉ ပေႃးဝႃႈပဵၼ်ၶုၼ်မိူင်းၼႆၼႆႉ ပေႃးၶဝ်ဢမ်ႇသိုပ်ႇၶိူဝ်းပိူၼ်ႈၼႆ ပွင်ႇဝႃႈပဵၼ်ၶုၼ်ၸႅတ်ႈဝႃႈ။ ဢၼ်ၼႆႉ ၸင်ႇဝႃႈ ၽြႃးပဵၼ်ၸဝ်ႈၼႆႉ ပေႃးတေမႃးတႅၵ်ႈၼိူင်းၼႂ်းၶုၼ်ၸိူဝ်ႉၶိူဝ်းၼႆၵေႃႈ မၼ်းၵႂႃႇလေႃးၸိူဝ်ႉၶိူဝ်းပိူၼ်ႈ ပဵၼ်ၸိူဝ်ႉၶိူဝ်းၶုၼ်သဵင်ႈသဵင်ႈ ဢဝ်တင်ႈတႄႇပူႇၶဝ် တင်ႈတႄႇမွၼ်ႇၶဝ်မႃးၼၼ်ႉ မၼ်းၵႂႃႇသိုပ်ႇၸိူဝ်ႉၶိူဝ်းပိူၼ်ႈ ၶိူဝ်းၶုၼ်လႄႈ ၶိူဝ်းၶုၼ်လႄႈ ဢဝ်ၵၼ်ၶိုၼ်း။ ဢၼ်ၼႆႉၵေႃႈ ပိူင်ၼိုင်ႈ။ ၵေႃႈၼႆ သွင်မႃး ပေႃးတေဝႃႈ ၵပ်းၵၢႆႇလူၺ်ႈလွင်ႈ ပုင်ႇၼႃးၼႆၵေႃႈ ပူႇဢၼ်ၽြႃးပဵၼ်ၸဝ်ႈၵေႃႈ သမ်ႉဢွၵ်ႇပဵၼ်ၸဝ်ႈယသေႉလႄႈ ဢၼ်ပဵၼ်ၸဝ်ႈတေႇဝိလၼၼ်ႉ ဢၼ်ၼၼ်ႉပဵၼ်ၸဝ်ႈယသေႉ။ ပေႃးတေဝႃႈပဵၼ်ပုင်ႇၼႃးၼႆၵေႃႈ သမ်ႉၸႂ်ႈ ပဵၼ်ၶိူဝ်းပုင်ႇၼႃးၵေႃႈဝႃႈ ယဝ်ႉၵေႃႈပဵၼ်ၶိူဝ်းၶုၼ်တီႈဢၼ်ၸႅတ်ႈၸၢင်ႇ ယူႇလၢႆလႄႈ ၽြႃးပဵၼ်ၸဝ်ႈႁဝ်းၼႆႉ လႆႈၵႂႃႇလိူၵ်ႈၵိူတ်ႇတီႈမိူင်းၵပိလဝုတ်ႉၼၼ်ႉ ၵွပ်ႈပိူဝ်ႈဝႃႈ မိူင်းတႄႉမၼ်းယႂ်ႇဝႃႈ ၵူၺ်းၵႃႈ ၶိူဝ်းၶဝ်ၼႆႉ ၶဝ်ဢမ်ႇသိုပ်ႇပိူၼ်ႈ ၵွပ်ႈပိူဝ်ႈမိူဝ်ႈၶၢဝ်းယၢမ်းၼၼ်ႉၼၼ်ႉ ပိူၼ်ႈယုၵ်ႉယွင်ႈၸိူဝ်ႉၶိူဝ်းဝႃႈ ပဵၼ်ၶိူဝ်းမျၢတ်ႈၶိူဝ်းထွတ်ႈဝႃႈ ပေႃးၵႂႃႇၵိူတ်ႇတီႈၼၼ်ႈ ယူႇလၢႆၵေႃႈ မၼ်းမီးတီႈဢၼ်ႁီႉဢၼ်သႄႉဢၼ်ၼႄးၵမ်းလဵဝ်ၼႃႇ တီႈၽြႃးပဵၼ်ၸဝ်ႈႁဝ်းၵိူတ်ႇၼၼ်ႉ ယူႇလၢႆၵေႃႈ ၶုၼ်ၵေႃႈ တေထၢင်ႇလဵၵ်ႉၽြႃးပဵၼ်ၸဝ်ႈၵေႃႈ ဢမ်ႇထၢင်ႇလဵၵ်ႉလႆႈ ၵွပ်ႈပိူဝ်ႈၶုၼ်ၵူႈဝၢၼ်ႈၵူႈမိူင်းၼႆႉ မၼ်းၶိုတ်းၶိူဝ်းၽြႃးပဵၼ်ၸဝ်ႈၶဝ်ဝႃႈ ၽွမ်ႉၵေႃႈၽွမ်ႉၵၼ်ၼႃႇဝႃႈ မိူင်းၶဝ်တႄႉလဵၵ်ႉ ၵူၺ်းၵႃႈၽွမ်ႉၵၼ် ပိူၼ်ႈၵူဝ်ၶဝ်တင်းဝၢၼ်ႈတင်းမိူင်း ၵွပ်ႈပိူဝ်ႈၶဝ်ၽွမ်ႉၵၼ်လႄႈ ပေႃးတေဢဝ်ၶိူဝ်းယသေႉဝႃႈ ၶိူဝ်းပုင်ႇၼႃးဝႃႈၼႆႁမ်ႉ ၶိူဝ်းပူႇၶိူဝ်းမွၼ်ႇၵေႃႈ သမ်ႉမႃးပဵၼ်ပုင်ႇၼႃး ပဵၼ်ၸဝ်ႈတေႇဝိလယူႇ။ ပေႃးပဵၼ်ၸိူင်ႉၼၼ်ၼႆ လွင်ႈတၢင်းၸိူဝ်ႉၶိူဝ်းၽြႃးပဵၼ်ၸဝ်ႈၼႆႉ မီးတီႈႁီႉၵမ်းလဵဝ်ဢႃႈ မိူၼ်ၼင်ႇပုင်ႇၼႃးယွင်ႈဢၢမ်းၽြႃးပဵၼ်ၸဝ်ႈၼၼ်ႉ ယူႇလၢႆလႄႈ ပုင်ႇၼႃးၶဝ်ၵေႃႈ ယွမ်းႁပ်ႉၵႂႃႇလၢႆးလဵဝ်ဢႃႈ ၶဝ်ဢမ်ႇထၢင်ႇလဵၵ်ႉၽြႃးပဵၼ်ၸဝ်ႈ။ ၸိူဝ်းဢၼ်ပဵၼ်ၶုၼ်ၶဝ်ၼႆႉၵေႃႈ ဢမ်ႇထၢင်ႇလဵၵ်ႉၽြႃးပဵၼ်ၸဝ်ႈ။ ယူႇလၢႆ ၽြႃးပဵၼ်ၸဝ်ႈႁဝ်း ၵႂႃႇသင်ႇသွၼ်တြႃးၼႆႉၵေႃႈ ၵူၼ်းၼႆႉမၼ်းၶဝ်ႈၸႂ်ငၢႆႈ။ ၵူၼ်းႁဝ်းၼႆႉ ပေႃးပဵၼ်ၶုၼ်ၼႆႉ မႃႇၼႃႉယႂ်ႇလူး။ ၶိူဝ်းၶဝ်ၼႆႉ ဢမ်ႇၸႅတ်ႈဢမ်ႇၸၢင်ႇလူးၼႆ ပေႃးမႃးထွမ်ႇတြႃး မၼ်းၶဝ်ႈၸႂ်ဢဝ်ၼႃႇ။ ၵွပ်ႈပိူဝ်ႈၼၼ်ၵေႃႈ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈဢၼ်ၼၼ်ႉ ၼႆႉၵေႃႈ မိူၼ်ၼင်ႇၼၼ်ၼင်ႇၵဝ်ႇ မၼ်းၵပ်းၵၢႆႇၵၼ်လႄႈ ႁဝ်းၸင်ႇလႆႈဢဝ်ပိုၼ်းၼၢင်းပတႃႇၸႃႇလီႇ မႃးၶႆႈ ႁႂ်ႈႁဝ်းပေႃးပွင်ႇၸႅင်ႈလႅင်းၸႂ်ၵႂႃႇ။ ၵွပ်ႈပိူဝ်ႈၼၢင်းပတႃႇၸႃႇလီႇၼႆႉ ပေႃးထိုင်ၶိင်ႇၶႃႈၶၢဝ်းယၢမ်း ဢႃႇယုဝႃႇသၢၵ်ႈၼႆႉ တဵမ်မႃးၼႃႇ မၼ်းပဵၼ်ၶၢဝ်းယၢမ်းလူဝ်ႇတႄႇၼႃႈႁိူၼ်းဝႃႈ။ ၵမ်းၼႆႉ ပေႃႈၶဝ်မႄႈၶဝ်သမ်ႉႁႃပၼ်ၼၼ်ႉၼႃႇ တေမီးယူႇယဝ်ႉ။ ၵူၼ်းႁဝ်းၵၢပ်ႈပၢၼ်ၽွင်းယၢမ်းလဵဝ်ၵေႃႈ ပေႃးပဵၼ်ၶုၼ်မိူၼ်ၵၼ်ၼႆသင် ပဵၼ်သထေးမိူၼ်ၵၼ်ၼႆသင်ၼႆ မၼ်းၵႆႉဢဝ် ၵေႃႉဢဝ်ၵူႈ ပေႃႈမႄႈႁႃပၼ်ၼႆႉ ၵႆႉမီးၼႃႇ။ မိူင်းဢိၼ်ႇတိယ မိူင်းၵလႃးၼႆႉ မီးတေႃႇထိုင်မိူဝ်ႈလဵဝ်ဢႃႈ။ ၶိူဝ်းလႂ်ၶိူဝ်းၼၼ်ႉ ၶဝ်ၶိုၼ်းသိုပ်ႇၵၼ်ၶိုၼ်းဝႃႈ။ ၶိူဝ်းမီးဢမ်ႇဢဝ်ၶိူဝ်းၽၢၼ်ဝႃႈ၊ ၶိူဝ်းၽၢၼ်ၼႆႉ ဢမ်ႇပၼ်ဢဝ်ၶိူဝ်းမီးဝႃႈ။ ပိူၼ်ႈႁွင်ႉဝႃႈ ၶိူဝ်းၶုၼ် ၶိူဝ်းပုင်ႇၼႃး၊ ၶိူဝ်းၵူၼ်းၽၢၼ်ၼႆႉ ပဵၼ်ၸၼ်ထႃးၼၼ်ႉၼႃႇ။ မိူၼ်ၼၼ်ၼင်ႇၵဝ်ႇ။ ၵမ်းၼႆႉ ဢၼ်ၵေႃႉပေႃႈမႄႈၶဝ်သိုပ်ႇပၼ်ၼၼ်ႉ မၼ်းတေႁၢင်ႈၸႃႉယဝ်ႉ။ ၵူၼ်းၸၢႆးၵေႃႉၼၼ်ႉၼၼ်ႉ ပေႃးၼၢင်းပတႃႇၸႃႇလီႇၶဝ် ပေႃႈမႄႈၶဝ်သိုပ်ႇပၼ်ၼၼ်ႉ မၼ်းပဵၼ်ၶိင်ႇၶႃႈၶၢဝ်းယၢမ်း ထုၵ်ႇလီတႄႇၼႃႈႁေႃတေႃႇႁိူၼ်းယဝ်ႉလႄႈ မၼ်းၵေႃႈသမ်ႉလႆႈမၢၵ်ႇတႃတူၺ်း ႁၼ်ၵူၼ်းၸႂ်ႉမၼ်းၼႆႉ မၼ်းၵေႃႈတေလဝ်းဝႆႉဝႃႈၼၼ်၊ ၵူၼ်းၸႂ်ႉမၼ်းႁၢင်ႈလီဝႆႉဝႃႈ။ ၵွပ်ႈပိူဝ်ႈမၢၵ်ႇတႃၵႂႃႇႁၼ်ဢၼ်ႁၢင်ႈလီလႄႈ ၸႂ်တိတ်းၸႂ်ၸပ်း ဢၼ်ၵူၼ်း ဢၼ်ၸွႆႈႁဵတ်းၵၢၼ်ၶဝ်တီႈႁိူၼ်းၼၼ်ႉဝႃႈ။ ၵေႃႉၽူႈၸၢႆးၵေႃႉၼၼ်ႉ ပေႃးပဵၼ်ၼၼ်ယဝ်ႉၼႆ ၵမ်းၼႆႉ မၼ်းသမ်ႉတေၵႂႃႇႁၼ် ဢၼ်ၵေႃႉပေႃႈမႄႈၶဝ်သိုပ်ႇပၼ်ၵႂႃႇ မၼ်းဢမ်ႇႁၢင်ႈလီၵႂႃႇ မၼ်းတေႁၢင်ႈၸႃႉဝႆႉၵႂႃႇ ယူႇလႂ်ၵေႃႈ မၼ်းဢမ်ႇၸိူၵ်ႈၼၼ်ႉၼႃႇ။ ပေႃးပဵၼ်ၼၼ်ယဝ်ႉၵေႃႈ မၼ်းၸင်ႇတေမွၵ်ႇတီႈဢၼ်ၵူၼ်းၸႂ်ႉ ဢၼ်ၶဝ်ပဵၼ်ၸူႉၵၼ်ၼၼ်ႉ။ ပေႃးသူႁၵ်ႉႁဝ်းၵေႃႈ မိူဝ်ႈၽုၵ်ႈမႃး ၶၢဝ်းယၢမ်းၸဝ်ႉၼႆႉ သူႁၢင်ႈႁႅၼ်းမႃး။ ပေႃးသူႁၵ်ႉႁဝ်းၵေႃႈ ဢဝ်ႁဝ်းမိူဝ်းလႄႈ ႁဝ်းပၢႆႈမိူဝ်းၸွမ်းၵၼ်၊ ႁဝ်းဢမ်ႇၶႂ်ႈၵႂႃႇ ႁဝ်းဢမ်ႇႁၵ်ႉ ဢၼ်ၵေႃႉပေႃႈမႄႈႁဝ်းႁႃပၼ်ၼၼ်ႉ ႁဝ်းဢမ်ႇၶႂ်ႈလႆႈ ၼႆဝႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ ၸူႉမၼ်းဢၼ်ပဵၼ်ၵူၼ်းၸႂ်ႉၼၼ်ႉ မၼ်းၵေႃႈႁၢင်ႈႁႅၼ်းတႄႉ။ ၵၢင်ၼႂ်ၸဝ်ႉမႃး ပေႃးႁၢင်ႈႁႅၼ်းမႃးယဝ်ႉၼႆၵေႃႈ ၶဝ်ၵေႃႈလၵ်ႉပၢႆႈၵႂႃႇၸွမ်းၵၼ်။ ၶွင်သမ်ႉယူႇဝၢၼ်ႈၼွၵ်ႈၼႃးပၢင်ႇ တုၵ်ႉၶလူး။ ပေႃးမိူဝ်းယဝ်ႉၵေႃႈ ၼၢင်းပတႃႇသႃႇလီႇ သမ်ႉပဵၼ်ၼၢင်းသထေးဢွၼ်ႇၼႆႉ ဢမ်ႇလႆႈႁဵတ်းဝဵၵ်ႈႁဵတ်းၵၢၼ်ၼႆပွၵ်ႈၼႃႇ။ ၵေႃႈၼႆ ပေႃးမိူဝ်းဝၢၼ်ႈၶဝ်မိူင်းၶဝ်ၵေႃႈ မိူဝ်းယူႇတဵတ်ႈတဵတ်ႈယဵၼ်ယဵၼ် မီးသင်ၵေႃႈ ၸၢင်ႈၶၢႆဢၼ်လႂ်ၵေႃႈ ၶၢႆဢၼ်ၵၼ် ဢၼ်ၼၼ်ႉၼႆလႄႈ ႁဵတ်းယူႇၸွမ်းသဝ်းၵၼ်ၵႂႃႇ ႁဵတ်းႁႆႈႁဵတ်းသူၼ်။ ၵမ်းၼႆႉ တွင်ႉၵေႃႈ ၵေႃႈယႂ်ႇမႃး ယႂ်ႇမႃးၼႃႇ ၵမ်းၼႆႉ။ ပေႃးတွင်ႉယႂ်ႇမႃး ၵူၼ်းလုမ်းလႃး ၵူၼ်းတူၺ်းထိုင် ဢမ်ႇမီးၼႃႇ။ ၶုၵ်းၸႂ်လႆႈႁိူၼ်းမႃး ဝႃႈၼႆ။ ပေႃးၶုၵ်းၸႂ်လႆႈႁိူၼ်းမႃးယဝ်ႉၼႆ ပွၵ်ႇ ၵေႃႉပဵၼ်ၽူဝ်ဝႃႈ သူဢိူၺ်း ၼႆဝႃႈ ဢဝ်ႁဝ်းပွၵ်ႈမိူဝ်းႁႃပေႃႈႁႃမႄႈႁဝ်းလူး၊ ယူႇတီႈၼႆႈၼႆႉ တုၵ်ႉၶ ပေႃးဢမ်ႇသင်ႇထုၵ်ႇမႃး ပေႃးလုၵ်ႈႁဝ်းၵိူတ်ႇမႃးၼႆႉ ၵမ်းတၢႆယွၼ်ႉမၼ်းၵၼ်ဢေႃႈ ၼႆဝႃႈ။ မၼ်းၵေႃႈဝႃႈ ဢလူဝ်း ႁဝ်းလၵ်ႉၵၼ်မႃးၼႆႉ ပေႃးႁဝ်းပွၵ်ႈမိူဝ်းႁိူၼ်းၼႆႉ ပေႃႈမႄႈသူၼႆႉ တေႁႅမ်ႁဝ်းလီလီဢႃႈ၊ ႁဝ်းတေတုၵ်ႉၶ။ ပေႃးမိူဝ်ႈလႂ်လႄႈ လုၵ်ႈႁဝ်းယႂ်ႇမႃးၵွၼ်ႇၼႆ ႁဝ်းၵွႆႈမိူဝ်း ၼႆဝႃႈ။ ပေႃးၶဝ်ႁၼ်ၼႃႈလုၵ်ႈၵေႃႈ ၶဝ်တေဢမ်ႇႁဵတ်းႁၢင်ႈႁဝ်း၊ ၶဝ်တေႁၵ်ႉႁဝ်းယူႇ။ ယိူၼ်ႉဢဝ်ဢိတ်းၼိုင်ႈလႄႈ မၼ်းၵေႃႈလိူဝ်ၸႂ်ၼႃႇၼႆ ဢမ်ႇယိူၼ်ႉလႆႈလႄႈ ပေႃးမၼ်းဢမ်ႇယိူၼ်ႉလႆႈယဝ်ႉၼႆၵေႃႈ မၼ်းၵေႃႈပၢႆႈဢွၵ်ႇမႃးဝႃႈ ၵမ်းၼႆႉ။ ပေႃးမၼ်းပၢႆႈဢွၵ်ႇမႃးယဝ်ႉၼႆၵေႃႈ ၽူဝ်မႃးတၼ်းမၼ်းဝႃႈ တၼ်းၶိုတ်းမၼ်းၼႆလႄႈ ဢဝ်ၵိူတ်ႇၵႂႃႇၵေႃႉၼိုင်ႈၼႆၵၼ် ၵမ်းၼႆႉ။ ပေႃးၵိူတ်ႇၵေႃႉၼိုင်ႈယဝ်ႉၼႆၵေႃႈ ယူႇမႃး သမ်ႉၸပ်းတွင်ႉမႃးထႅင်ႈဝႃႈ ၸပ်းတွင်ႉမႃးထႅင်ႈၵေႃႉဝႃႈ သမ်ႉတုၵ်ႉၶလူး ယူႇဝၢၼ်ႈၼွၵ်ႈၼႃးပၢင်ႇၼႆႉ ဢမ်ႇမီးၵူၼ်းလုမ်းလႃး ဢမ်ႇမီးၵူၼ်းတူၺ်းထိုင်ၼႃႇ သမ်ႉပဵၼ်လုၵ်ႈသထေးလူး ဢမ်ႇယၢမ်ႈတုၵ်ႉၶလူး။ ၶုၵ်းၸႂ်လႆႈပေႃႈမႄႈမႃးထႅင်ႈဝႃႈ ၵမ်းၼၼ်ႉ။ ပေႃးပဵၼ်ၼၼ်ၵေႃႈ မိူဝ်းၸိုဝ်ႈၵေႃႈ ႁဝ်းတေမိူဝ်းၵိူတ်ႇ တီႈဝၢၼ်ႈ တီႈမိူင်းႁဝ်းဢႃႈ မိူဝ်းၵိူတ်ႇတီႈပေႃႈတီႈမႄႈႁဝ်းဢႃႈ။ ၸိုဝ်ႈၵေႃႈ ပေႃးၶဝ်ႁၼ်လုၵ်ႈႁဝ်းတႄႉ ၶဝ်ဢမ်ႇႁဵတ်းႁၢင်ႈႁဝ်း။ မၼ်းၵေႃႈဢမ်ႇထွမ်ႇၽူဝ်မၼ်းၼႆလႄႈ လုၵ်ႉဢွၵ်ႇၵႂႃႇဝႃႈ ၵမ်းၼႆႉ။ ၵမ်းၼႆႉ ၶၢဝ်းယၢမ်းၼၼ်ႉၼၼ်ႉ ၽူၼ်သမ်ႉႁႅင်း လူမ်းသမ်ႉႁႅင်းၼႆလႄႈ ၵႂႃႇယူႇတီႈထိူၼ်ႇတီႈပႃႇ တီႈၼိုင်ႈ ၵႂႃႇၵိုတ်းလိုဝ်ႈဝႆႉတီႈၼၼ်ႈ။ ၵမ်းၼႆႉ ၽူဝ်ပွၵ်ႈမႃးႁိူၼ်းယဝ်ႉ ၸင်ႇလႆႈထၢမ်ၵူၼ်းၼႂ်းဝၢၼ်ႈၶဝ်ဝႃႈ မေးႁဝ်းၵႂႃႇလႂ်ၼႆၼႆ။ မၼ်းဢွၵ်ႇၵႂႃႇဝႃႈ ဢဝ်ပႃးလုၵ်ႈမၼ်းၼႆၼႆ။ မၼ်းၵေႃႈလႅၼ်ႈၵႂႃႇလႄႈ ၵႂႃႇၶိုတ်းဝႃႈ ပေႃးၵႂႃႇၶိုတ်းဝႃႈ မၼ်းသမ်ႉယူႇယူႇ မၼ်းၵိူတ်ႇလုၵ်ႈတီႈၼႂ်းထိူၼ်ႇၼႂ်းပႃႇၼၼ်ႉ။ ပေႃးၵိူတ်ႇယဝ်ႉၼႆ မၼ်းၸင်ႇလႆႈမွၵ်ႇၽူဝ်ဝႃႈ သူ ႁဝ်းၵတ်းၼႃႇ၊ သူၵႂႃႇႁႃၽိုၼ်းႁႃသင်မႃးသုမ်ၾႆး ႁဝ်းၵတ်းၼႃႇ။ မဵဝ်းဢၼ်ၵူၼ်းၵိူတ်ႇလုၵ်ႈမႂ်ႇၼႆႉ မၼ်းတေၵတ်းၼၼ်ႉၼႃႇ။ ပေႃးပဵၼ်ၼၼ်ယဝ်ႉၼႆၵေႃႈ မၼ်းၸင်ႇတေၵႂႃႇႁႃၽိုၼ်း ၵႂႃႇတတ်းၽိုၼ်းႁႅင်ႈ ဢၼ်တေယူႇဝႆႉတီႈၼိူဝ်ၸုမ်ႈပူၵ်ႇဝႃႈ။ တတ်းၵႂႃႇတတ်းမႃးၼႆ ငူးႁဝ်ႇသမ်ႉဢွၵ်ႇမႃးဝႃႈ။ ပေႃးငူးႁဝ်ႇဢွၵ်ႇမႃး မႃးသၵ်းမၼ်းတၢႆပႅတ်ႈတီႈၼၼ်ႈၼႆဝႃႈ။ မၼ်းၵေႃႈပႂ်ႉယူႇ တင်းဝၼ်းတင်းၶိုၼ်းၵေႃႈဢမ်ႇမႃးၼႃႇ ၽူဝ်မၼ်း။ ပဵၼ်သင်ၵေႃႈဢမ်ႇႁူႉၼႆဝႃႈ ၵႂႃႇတင်းၶိုၼ်းၵေႃႈဢမ်ႇပွၵ်ႈမႃးၼႆ။ ၵေႃႈလႄႈ ပေႃးၵႂႃႇသေႃႉတႆႇၶႆႈတူၺ်းၼႆၼႆႉ ၽူဝ်တၢႆပႅတ်ႈၼၼ်ႉ ငူးသၵ်းတၢႆတီႈၼၼ်ႈၼႆၵေႃႈ ၽူဝ်တၢႆ။ ဢမ်ႇၸၢင်ႈႁဵတ်းၸိူဝ်း ဝူတ်ႈတယႃးႁဝ်းၵေႃႈ လႆႈမႃးၵၼ်ၶႃႈၼႆဢႃႈ။ မၼ်းၵေႃႈၸင်ႇတေႁႃဝႂ်မႆႉဝႂ်သင် ၵေႃႈဢဝ်တႃႉဢဝ်ႁူမ်ႇဝႆႉၵေႃႈ မၼ်းၵေႃႈၸင်ႇတေဢဝ်လုၵ်ႈမၼ်းၼႆလႄႈ မႃးဝၢၼ်ႈမႃးမိူင်းမၼ်းၼႃႇ ၵမ်းၼၼ်ႉ။ ပေႃးမႃးဝၢၼ်ႈမႃးမိူင်းမၼ်းယဝ်ႉၵေႃႈ ပိူဝ်ႈဝၼ်းၶိုၼ်းၼၼ်ႉၼၼ်ႉ မိူၼ်ၽူၼ်ႁႅင်း လူမ်းႁႅင်းၼၼ်ႉၼႆ ၼမ်ႉသမ်ႉၼွင်းဝႃႈ ၵမ်းၼၼ်ႉ။ ပေႃးၼမ်ႉၼွင်းယဝ်ႉၼႆ မၼ်းတေဢဝ်ၵႂႃႇသွင်ၵေႃႉၵေႃႈ သမ်ႉဢမ်ႇၸၢင်ႈ။ ပေႃးပဵၼ်ၼၼ် ၵေႃႉဢၼ်ယႂ်ႇၼႆႉ ဢဝ်ဝႆႉၽင်ႇ ထႅင်ႈၽင်ႇၼိုင်ႈ၊ ၵေႃႉဢၼ်လဵၵ်ႉၼႆႉ မၼ်းတေဢုမ်ႇဢဝ်မိူဝ်းၼၼ်ႉၼႃႇ၊ ၵွပ်ႈပိူဝ်ႈၼမ်ႉၵေႃႈလိုၵ်ႉၵႂႃႇ မၼ်းတေဢဝ်ၶီႇၶွင်းမိူဝ်းၼၼ်ႉၼႃႇ။ ၵေႃႈၼႆ ပေႃးဝႃႈမၼ်းယၢင်ႈၶိုၼ်ႈၵႂႃႇထိုင် ယၢင်ႈၶဝ်ႈၵႂႃႇၼႂ်းၵၢင်ၼမ်ႉယဝ်ႉၼႆ ၵေႃႈၼႆ ၼူၵ်ႉႁုင်ႉၼႆ သမ်ႉဝိၼ်မႃးဝႃႈ။ ၵေႃႈၼႆ ၼူၵ်ႉႁုင်ႉဝိၼ်မႃးၼႆ တေမႃးသၵ်းဢဝ် မၼ်းတူၺ်းတၢင်းၼိူဝ် တွင်ႉၾႃႉၼိူဝ်ၵၢင်ႁၢဝ်မၼ်းၼၼ်ႉ သမ်ႉႁၼ်မိူၼ်ၼင်ႇပဵၼ်ပွတ်းၼိူဝ်ႉဝႆႉဝႃႈ လုၵ်ႈဢွၼ်ႇဢေးၼၼ်ႉ မၼ်းတိုၵ်ႉၵိူတ်ႇမႂ်ႇၵူၺ်းလူး။ မၼ်းၵေႃႈဢဝ်တၢင်ႇၼိူဝ်ႁူဝ်မၼ်းၼႆလႄႈ ပႆၶဝ်ႈၼမ်ႉမႃးလႄႈ ၵေႃႈၼႆ ပေႃးမၼ်းႁၼ်ၼူၵ်ႉႁုင်ႉၼၼ်ႉမႃးၼႆ မၼ်းၸင်ႇတေႁွင်ႉၼၼ်ႉၼႃႇ ၵႂႃႇလႄႈ ၵႂႃႇလႄႈ မၼ်းလိုပ်ႈၼူၵ်ႉႁုင်ႉၼၼ်ႉ။ ၵမ်းၼႆႉ ၵေႃႉလုၵ်ႈဢွၼ်ႇ ဢၼ်ယူႇတီႈၽင်ႇပုၼ်ႉ သမ်ႉထၢင်ႇဝႃႈ မႄႈမၼ်းႁွင်ႉဝႃႈ မၼ်းၵေႃႈၼႄၶဝ်ႈမႃးလႄႈ တိုၼ်းမႄႈမၼ်းႁွင်ႉၼႆ မၼ်းၵေႃႈထၢင်ႇဝႃႈ မၼ်းႁွင်ႉတိၵ်းတိၵ်းၼႃႇ မႄႈႁိုင်ၵႂႃႇတၢင်းပုၼ်ႉၵေႃႈ မၼ်းၵႂႃႇ ဢမ်ႇထွမ်ႇ ၶွင်ပဵၼ်လုၵ်ႈဢွၼ်ႇ။ ပေႃးပႆၶဝ်ႈမႃးၵေႃႈ ယၢင်ႈၶဝ်ႈၼမ်ႉမႃး ၼမ်ႉဢဝ်ပတ်ႉထွင်းၵႂႃႇၵေႃႈ ၸူမ်ၼမ်ႉတၢႆပႅတ်ႈ ၵေႃႉပီႈၼၼ်ႉၵေႃႈ။ ၵမ်းၼႆႉ ၵေႃႉဢၼ်ၼွင်ႉမၼ်းၼႆႉၵေႃႈ တိုၵ်ႉဢဝ်တၢင်ႇဝႆႉတီႈၶေႃးလႄႈ ၼူၵ်ႉၼၼ်ႉၵေႃႈ သမ်ႉမႃးဢဝ်ၵႂႃႇဢဝ် ဢမ်ႇလႆႈဢဝ် ၵႂႃႇတင်းသွင်ၵေႃႉဢဝ်။ ပေႃးပဵၼ်ၼၼ်ၼႆၵေႃႈ မၼ်းၵေႃႈဢမ်ႇမီးၽႂ်ဢဝ်ၼႃႇ ၽူဝ်ၵေႃႈတၢႆ လုၵ်ႈၵေႃႈတၢႆဢႃႈ ၵမ်းၼႆႉ မၼ်းၵေႃႈပႆမႃး ၶဝ်ႈဝၢၼ်ႈၶဝ်ႈၶူင်ႇမႃး ပဵၼ်ၼမ်ႉႁူၼမ်ႉတႃ ႁႆႈႁႆႈႁွင်ႉႁွင်ႉမႃး ပႆႇယွင်ႈတိူဝ်ႉ။ ၵေႃႈၼႆ ပေႃးပဵၼ်ၸိူင်ႉၼၼ်မႃးၼႆ ႁိူၼ်းမၼ်း မိူဝ်ႈၶမ်ႈၶိုၼ်းဝၼ်းၼၼ်ႉၼၼ်ႉၵေႃႈ ပိူဝ်ႈဝႃႈ လူမ်းႁႅင်း ၽူၼ်ႁႅင်းၼႆလႄႈ ၼမ်ႉၼႆႉသမ်ႉ ၽတ်ႉထွင်ႈဢဝ်ႁိူၼ်းၶဝ်ၼၼ်ႉ ၸူမ်လူင်းပႅတ်ႈလႄႈ ပေႃႈၵေႃႈတၢႆ မႄႈမၼ်းၵေႃႈတၢႆ ပီႈဢၢႆႈၵေႃႈတၢႆဝႃႈ။ ၵေႃႈၼႆ ပေႃးဢၼ်ၼၼ်ႉၼႆၵေႃႈ ပိူၼ်ႈၸင်ႇတေဢဝ်ဢွၵ်ႇမႃး ဢဝ်မႃးၽဝ် မၼ်းၵေႃႈၸင်ႇတေၵႂႃႇထၢမ်ဝႃႈ ၵႂႃႇထၢမ်ၸိူင်ႉႁိုဝ်။ ႁိူၼ်းသထေး သထေးၵေႃႉၼႆႉၼႆႉ ၸွင်ႇမၼ်းမီးတီႈလႂ် ဢမ်ႇႁၼ်ဢဝ်လူး။ မိူဝ်ႈဝႃးၼၼ်ႉ ၵွပ်ႈပိူဝ်ႈလူမ်းႁႅင်းၽူၼ်ႁႅင်းၼႃႇလႄႈ ၼမ်ႉထွင်ႇဢဝ်ႁိူၼ်းၶဝ်လႄႈ ပင်းလူႉၵူၼ်ႇၵႂႃႇလႄႈ ဢဝ်ၶဝ်တၢႆမူတ်းယဝ်ႉ ၼႆဝႃႈ။ ပေႃးၸိူင်ႉၼၼ်ၼႆ ဢဝ်ႁူဝ်ၸႂ်ၵီႈပႅတ်ႈယဝ်ႉဝႃႈ။ ၵွပ်ႈပိူဝ်ႈယင်းတိုၵ်ႉပဵၼ်ၼိူဝ်ႉလိူတ်ႈမႂ်ႇယူႇၼႃႇ တိုၵ်ႉၵိူတ်ႇလုၵ်ႈမႂ်ႇမႂ်ႇၵူၺ်းလူး ဢဝ်မၼ်းယွင်ႇပႅတ်ႈဝႃႈၼႆ ၼၢင်းပတႃႇၸႃႇလီႇၼႆႉ။ ၽူဝ်ၵဝ် လုၵ်ႈၵဝ် ပေႃႈၵဝ် မႄႈၵဝ် ပီႈဢၢႆႈၵဝ်ၼႆႉ လွၼ်ႈၶူဝ်းလႄႈ ယွင်ႇဢဝ်ၼႃႇ ၵႂႃႇ ပႆၵႂႃႇပႆမႃး ပဵၼ်ၵူၼ်းယွင်ႇပႅတ်ႈယဝ်ႉဝႃႈ။ ၵမ်းၼႆႉ ၽြႃးပဵၼ်ၸဝ်ႈ ယင်းတိုၵ်ႉႁေႃးတြႃးယူႇ ၼႂ်းၵၢင်မူႇၵူၼ်းၼမ် ၵၢင်ပေႃးရိသတ်းတင်းၼမ်ၼၼ်ႉ။ ၵမ်းၼႆႉ ၼၢင်းပတႃႇၸႃႇလီႇ သမ်ႉၵႂႃႇ ၵႂႃႇ ၵႂႃႇ ယၢင်ႈၶဝ်ႈၵႂႃႇၼႂ်းၵႄႈၼၼ်ႉဝႃႈ။ ၵမ်းၼႆႉ ဢၼ်ၸႃႉပိူၼ်ႈပဵၼ်ၵူၼ်းမႃးထွမ်ႇတြႃး လိုပ်ႈမၼ်းဝႃႈ ဢီႈယွင်ႈၵႂႃႇလႄႈ လိုပ်ႈမၼ်းၼၼ်ႉၼႃႇ။ ၵမ်းၼႆႉ ၽြႃးပဵၼ်ၸဝ်ႈႁဝ်း မုင်ႈႁၼ်တူၺ်းဝႃႈ ၸိူင်ႉတီႈႁွင်ႉဝႃႈ ၵမ်းၼႆႉ လုၵ်ႈႁၵ်ႉၵဝ်ၼႆဝႃႈ လုၵ်ႈႁၵ်ႉၵဝ် ႁွင်ႉသႂ်ႇၸိူင်ႉၼၼ်ဝႃႈ။ ပေႃးဝႃႈမၼ်းလႆႈယိၼ်း ဢေႃႈ ၼႂ်းလေႃးၵႃႉၼႆႉ မီးယူႇႁႃႉ ပိူၼ်ႈႁွင်ႉၵဝ်ပဵၼ်လုၵ်ႈၼႆႉ ၵဝ်ယင်းတိုၵ်ႉမီးပေႃႈႁႃႉၼႆ မၼ်းၸင်ႇတေတိုၼ်ႇတူၵ်းၸႂ်လႄႈ ၶဝ်ႈၵႂႃႇႁႃၽြႃးဝႃႈ။ ၶဝ်ၵေႃႈၸင်ႇတေဢဝ်ၽႃႈၼၼ်ႉၼႃႇ မႃးတႃႉ မႃးသင်ႇပၼ်မၼ်း ဢဝ်ဝိုတ်ႉပၼ်မၼ်းၼႆ မၼ်းၵေႃႈတႃႉ။ ပေႃးဝႃႈမၼ်းႁၢႆ ပေႃးမၼ်းႁၢႆယွင်ႇ ၵေႃႈဢၢႆဢဝ်ၼႃႇ။ မၼ်းၸင်ႇတေတႃႉ ၵေႃႈမၼ်းၵေႃႈၸင်ႇတေၼင်ႈထွမ်ႇမႃးလႄႈ ၽြႃးပဵၼ်ၸဝ်ႈႁေႃးတြႃးပၼ်ၵမ်းၼႆႉ ပတႃႇၸႃႇလီႇ လုၵ်ႈႁၵ်ႉ ၵူၼ်းႁဝ်းၼႆႉ မၼ်းၸၢင်ႈဝႃႈ လွင်ႈတၢင်းၽၢတ်ႇလိပ်းၽၢတ်ႇတၢႆ ဢၼ်ဝႃႈၼၼ်ႉ ပေႃႈႁဝ်း မႄႈႁဝ်းလႄႈသင် ၽူဝ်ႁဝ်းလႄႈသင် ပီႈႁဝ်းလႄႈသင် လုၵ်ႈႁဝ်းလႄႈသင် ဢၼ်ဝႃႈၼၼ်ႉ ပေႃးဢဝ်ဝႃႈတႄႉတႄႉၼႆႉ မၼ်းဢမ်ႇၸႂ်ႈၶွင်ႁဝ်း ဢီႈၸိူဝ်ႉဢီႈလွင်ႈ။ ဢမ်ႇၽၢတ်ႇလိပ်းၵေႃႈ တိုၼ်းၽၢတ်ႇတၢႆ၊ မၢင်ပွၵ်ႈၵေႃႈ ႁဝ်းတၢႆဢွၼ်တၢင်းၶဝ်၊ မၢင်ပွၵ်ႈၵေႃႈ ၶဝ်တၢႆဢွၼ်တၢင်းႁဝ်း။ ၼႂ်းလေႃးၵႃႉၼႆႉ မၼ်းၶႂ်ႈပဵၼ်သင်ၵေႃႈပဵၼ် ၼႆဝႃႈ။ ၵွပ်ႈပိူဝ်ႈႁဝ်းတုၵ်ႉၶ ယွၼ်ႉပိူဝ်ႈဝႃႈ ႁဝ်းမီးလွင်ႈတၢင်းယုမ်ႇၽိတ်းဝႆႉဝႃႈ ပဵၼ်ပေႃႈၵဝ် မႄႈၵဝ် ပီႈၵဝ် ၽူဝ်ၵဝ် လုၵ်ႈၵဝ် ၵွပ်ႈပိူဝ်ႈလွင်ႈတၢင်းဢၼ်ႁဝ်းႁၼ်ၼႂ်းဢႃႇယုင်ႇၵႃႇမၵုင်ႇ လွင်ႈတၢင်းၶႂ်ႈယၢၵ်ႇၶႂ်ႈလႆႈၶႂ်ႈပဵၼ် ၵွပ်ႈပိူဝ်ႈမၢၵ်ႇတႃၼၼ်ႉၼႃႇ။ ပေႃးႁၼ်ၸူႉယဝ်ႉ တူၺ်းမိူဝ်ႈလႂ်ၵေႃႈ ဢမ်ႇမေႃဢိမ်ႇၼၼ်ႉ။ ဢၼ်ၼႆႉ ႁဝ်းဝႃႈ ဢဝ်ၼႆႉပဵၼ်ပိူင်မၼ်းၼႆလႄႈ ပေႃးပဵၼ်ၸိူင်ႉၼၼ်ယဝ်ႉၵေႃႈ မႃးဢဝ်မၼ်းယုမ်ႇယမ်သတ်ႉထႃးလႄႈ တတ်းပႅတ်ႈ ဝိၸိၵိတ်ႉသႃႇ ၶၢတ်ႇလႄႈ ဢတ်ႉတၶၢတ်ႇတၢင်းလင် ပဵၼ်သေႃးတႃႇပၼ်ႇၵႂႃႇ။ ပေႃးပဵၼ်သေႃးတႃႇပၼ်ႇၵႂႃႇၵေႃႈ ၸင်ႇတေဝႆႈသႃၽြႃးပဵၼ်ၸဝ်ႈ ယွၼ်းႁဵတ်း ၶဝ်ႈမႃးၼႂ်းသႃႇသၼႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၵေႃႈ ၸင်ႇတေဢဝ်ၵႂႃႇသူင်ႇတီႈမႄႈၼႃႉၵေႃးတမီႇ။ ပေႃးၵႂႃႇသူင်ႇယဝ်ႉၵေႃႈ ၶိုၼ်ႈပဵၼ်ၸဝ်ႈ သၢင်ႇသမၼေႇရီႇ ၶဝ်ႈပဵၼ်ၽိၵ်ႉၶုၼီႇယဝ်ႉၼႆၵေႃႈ ၵျၢင်ႉတြႃးဢမ်ႇႁိုင်ၼၢၼ်းသင်ၵေႃႈ ပဵၼ်ရႁၼ်းတႃႇ။ ၸင်ႇဝႃႈ တြႃးၽြႃးပဵၼ်ၸဝ်ႈၼႆႉ ၵူၼ်းယွင်ႇယင်းႁၢႆယွင်ႇၼႃႇ။ ပေႃးပဵၼ်တြႃးၽြႃးပဵၼ်ၸဝ်ႈၼႆႉ ပေႃးမၼ်းဢမ်ႇၸႂ်ႈတြႃးၼႆ ၵူၼ်းလီမၼ်းတေယဵၼ်းပဵၼ်ၵူၼ်းယွင်ႇၵေႃႈမီးဢႃႈ။ ႁဵတ်းၵႂႃႇႁဵတ်းမႃး ႁဵတ်းၵႂႃႇတြႃး ႁႂ်ႈမၼ်းယွင်ႇပႅတ်ႈၵေႃႈမီးဢႃႈ။ ပေႃးဢမ်ႇမေႃႁဵတ်း ဢမ်ႇမေႃဝႆႉဝၢင်းၸႂ် မိူဝ်ႈလုမ်ႈပႆႇႁဵတ်းတႄႉၵေႃႈ ပဵၼ်ၵူၼ်းလီလီၼင်ႇၵဝ်ႇ၊ ႁဵတ်းၵႂႃႇႁဵတ်းမႃး ၶႂ်ႈယွင်ႇဢႃႈ ၸိူင်ႉၼႆၵေႃႈမေႃမီး။ ပေႃးမၼ်းပဵၼ်တြႃးၽြႃးပဵၼ်ၸဝ်ႈၼၼ်ႉ ၵူၼ်းယွင်ႇယင်းႁၢႆယွင်ႇၼၼ်ႉ။ မိူၼ်ၼင်ႇပိူင်တႅၵ်ႈမၼ်းၵေႃႈ မိူၼ်ၼင်ႇၼၢင်းပတႃႇၸႃႇလီႇၼၼ်ႉ။ မၼ်းၵႆႉမီးလူး မၢင်ၵေႃႉ ႁဝ်းၵႂႃႇႁဵတ်းတြႃး ၶဝ်ႈတြႃး မၢင်ၵေႃႉၶဝ်ႈ 5 ပီ 10 ပီ၊ မၢင်ၵေႃႉၼွၼ်းဝတ်ႉၼွၼ်းၵျွင်းမႃး ဢၢၼ်ႇႁူဝ် 10 ႁူဝ် 20 ပီဢႃႈ။ ထၢင်ႇဝႃႈ လေႃးၽတေၵႄႇ သမ်ႉၼမ်ၶိုၼ်ႈ၊ ထၢင်ႇဝႃႈ တေႃးသတေယွမ်းၼႆ သမ်ႉၼမ်ၶိုၼ်ႈ၊ ထၢင်ႇဝႃႈ မႃႇၼတေယွမ်း သမ်ႉယႂ်ႇၶိုၼ်ႈ၊ ထၢင်ႇဝႃႈ မေႃးႁတေယွမ်းၼႆ သမ်ႉၼမ်ၶိုၼ်ႈ။ ပွၵ်ႈမႃးႁေႃမႃးႁိူၼ်း သမ်ႉၶီႈလႃႇၶီႈပွင်ႉ ၶီႈထိူတ်ႉၶီႈလႃႇ ၸိူင်ႉၼႆၵေႃႈမီးလူး။ မိူဝ်ႈမၼ်းပႆႇႁဵတ်းတြႃးၼႆႉ မၼ်းယင်းမေႃလႃႇမေႃပွင်ႉဢေႈ၊ ထိုင်တီႈႁဵတ်းတြႃးမႃးၼႆႉ ဢၼ်လႂ်ၵေႃႈပွင်ႉၵႂႃႇ ၵူႈၸိူဝ်ႉၵူႈလွင်ႈ။ မၼ်းၵေႃႈၵႆႉမီးၼႃႇ။ ဢၼ်ၼၼ်ႉၼႆႉ မၼ်းၵႂႃႇသဵၼ်ႈတၢင်းမၼ်းၽိတ်းဢႃႈ။ ပိူၼ်ႈႁဵတ်းတြႃးၼႆႉ ပိူၼ်ႈလူဝ်ႇလေႃးၽၵႄႇ။ ပေႃးပိူၼ်ႈႁဵတ်းတြႃးၼႆႉ ၽူႈမီးသိၼ်မီးထမ်းၼႆႉ မႃႇၼလူဝ်ႇၵႄႇ၊ လေႃးၽလူဝ်ႇၵႄႇ၊ တေႃးသလူဝ်ႇၵႄႇ။ ဢၼ်ၼႆႉသမ်ႉ ၵႂႃႇႁဵတ်းၵၢၼ်တြႃး လေႃးၽဢမ်ႇၼမ်လိူဝ်ၵဝ်ႇ၊ တေႃးသဢမ်ႇယႂ်ႇလိူဝ်ၵဝ်ႇ၊ မႃႇၼတိတ်ႉထိယႂ်ႇလိူဝ်ၵဝ်ႇ၊ မေႃးႁသမ်ႉယႂ်ႇလိူဝ်ၵဝ်ႇ။ ဢၼ်လႂ်ၽိတ်း ဢၼ်လႂ်ထုၵ်ႇၵေႃႈဢမ်ႇႁူႉ။ ဢၼ်လႂ်ပဵၼ်သမထ ဢၼ်လႂ်ပဵၼ်ဝိပသ်သၼႃႇ သဵၼ်ႈတၢင်းဢၼ်ႁဝ်းတေၵႂႃႇၼႆႉပဵၼ်ႁိုဝ်၊ ပေႃးႁဵတ်းမဵဝ်းၼၼ်ႉမဵဝ်းၼႆႉ တေလႆႈၵႂႃႇၸိူင်ႉႁိုဝ်ၵေႃႈ ဢမ်ႇပွင်ႇၸႅင်ႈ ဢမ်ႇပွင်ႇၸႅင်ႈလႅင်းၸႂ်။ သဵတ်ႈၸႃႇပဵၼ်ဢၼ်လႂ် သဵတ်ႈၸႃႇတြႃးဢၼ်ဝႃႈၼၼ်ႉ ပဵၼ်ဢၼ်လႂ်ၵေႃႈဢမ်ႇႁူႉ။ ၵုမ်ႇၵႃႈဝႃႈ ဢူမ်သူပ်းဢူမ်ပၢၵ်ႇ ၸိူင်ႉၼၼ်ၵူၺ်းၼႃႇ။ ဢထိပ်ႉပႄႇမၼ်းပဵၼ်ႁိုဝ်ၵေႃႈဢမ်ႇႁူႉ။ ပိူၼ်ႈၵႂႃႇၵေႃႈလႃႈလီႈၵႂႃႇ။ ၼိုင်ႈ ၵွပ်ႈပိူဝ်ႈထဝ်ႈယဝ်ႉ ဢမ်ႇၸၢင်ႈႁဵတ်းႁိုဝ်၊ ပေႃးဢမ်ႇမိူဝ်းၵေႃႈ ဢၢႆလုၵ်ႈဢၢႆလၢၼ်။ သွင်မႃး ယိူင်ႈပိူၼ်ႈ၊ သၢမ်မႃး ပိူၼ်ႈၵႆႉၵႆႉႁွင်ႉၼႃႇ ပေႃးဢမ်ႇမိူဝ်းၵေႃႈဢမ်ႇလႆႈ ၵူဝ်ပိူၼ်ႈဝႃႈႁင်း။ သီႇမႃး ၶႂ်ႈပိူၼ်ႈဢၢမ်း ၼႃႇ ၸိူင်ႉၼႆၵေႃႈမီးၼႃႇ။ ၵမ်ႈၼမ်ၼႆႉ မၼ်းပဵၼ်ၸိူင်ႉၼၼ်။ ပေႃးႁဝ်းၶႂ်ႈလႆႈသိၼ်လႆႈထမ်းတႄႉလႄႈ တင်ႈၸႂ်တင်ႈၶေႃး ႁူႉဢၵျူဝ်းမၼ်းတႄႉလႄႈ မိူဝ်းမၼ်းၵေႃႈဢမ်ႇၽိတ်း၊ ႁူႉဢၵျွင်းမၼ်းႁဵတ်းၼႆၵေႃႈ မၼ်းၵေႃႈဢမ်ႇၽိတ်း။ ဢမ်ႇႁူႉလႄႈႁဵတ်းၼၼ်ႉၼႃႇ မၼ်းၽိတ်းတိၵ်းတိၵ်း၊ ယႃႇပေထၢင်ႇဝႃႈမၼ်းဢမ်ႇၽိတ်း။ ၵူၼ်းႁဝ်းၼႆႉ ၵမ်ႈၼမ် မၼ်းၵႆႉဝႃႈ ၵွပ်ႈပိူဝ်ႈႁဝ်းဢမ်ႇႁူႉလူး ႁဵတ်းၼႆဢမ်ႇၽိတ်းယဝ်ႉၼႆ မၼ်းဢမ်ႇၸႂ်ႈ။ ဢၼ်ႁဝ်းဢမ်ႇႁူႉၼၼ်ႉၼႃႇ ႁဝ်းႁဵတ်းၵေႃႈၽိတ်းတိၵ်းတိၵ်းဢႃႈ။ ပေႃးႁဝ်းႁူႉၼႆ ႁဝ်းတေဢမ်ႇႁဵတ်း။ ၵွပ်ႈပိူဝ်ႈႁဝ်းဢမ်ႇႁူႉလႄႈႁဵတ်း၊ ပေႃးႁဵတ်းယဝ်ႉၵေႃႈ ၽိတ်းတိၵ်းတိၵ်း။ ပေႃးႁူႉ တၢၼ်ႇတေၽိတ်းၼမ်ၵေႃႈ ၽိတ်းၵႄႇၼၼ်ႉၼႃႇ။ မိူၼ်ၼင်ႇႁဝ်းၵႆႉဝႃႈ မၢၵ်ႇႁိၼ် ပေႃးမၼ်းၽဝ်ၾႆးဝႆႉလႅင်လႅင်ဢႃႈ ပေႃးႁဝ်းႁူႉဝႃႈ မၼ်းပဵၼ်ၾႆးယူႇ မၼ်းမႆႈယူႇၼႆၼႆႉ တေလႆႈယၢပ်ႇယူႇ သမ်ႉတေလႆႈႁဵတ်းၸိူင်ႉယၢပ်ႇ။ မၼ်းၵေႃႈတေလႆႈမီးလွၵ်းလၢႆးမၼ်းၼၼ်ႉၼႃႇ၊ တေလႆႈဢဝ်ၽႃႈသႂ်ႇႁႃႉ၊ တေဢဝ်ၼမ်ႉႁူတ်းဢိတ်းၼိုင်ႈႁႃႉ၊ တေလႆႈဢဝ်မႆႉၶႄႇဢဝ်ႁႃႉ၊ ၵိုင်ႉၵၢင်ႉဢဝ်မိုဝ်းၵႂႃႇယုပ်ႉၼႆႉ ဢမ်ႇလႆႈၼႃႇ။ ပေႃးမၼ်းဢမ်ႇႁူႉၼႆလႄႈ ၶွင်မၢၵ်ႇႁိၼ်ၵႃႈၼႆႉ မၼ်းၵႂႃႇယၢပ်ႇႁင်းဢႃႈၼႆ ၶဝ်ႈၵႂႃႇဢဝ်မိုဝ်းၵႂႃႇယုပ်ႉၵေႃႈ လဵပ်ႈလွႆႉဢဝ်။ ၶွင်မၼ်းပဵၼ်ၾႆးလုၵ်ႉဝႆႉဢဝ်ၼႃႇ၊ ပိူၼ်ႈၽဝ်ၾႆးဢဝ်လူး မိုဝ်းလၢၼ်ႇမူတ်းဢဝ်။ ၵွပ်ႈပိူဝ်ႈဢမ်ႇႁူႉၼႃႇ ပေႃးႁဵတ်းယူႇၵေႃႈ ၽိတ်းယူႇဢႃႈ။ ဢမ်ႇႁူႉလႄႈႁဵတ်းၼႆႉ ၽိတ်းၼမ်လိူဝ်သေဢၼ်ႁူႉဢႃႈ။ ၸင်ႇဝႃႈ ပေႃးဢမ်ႇၸႂ်ႈၼႆ ႁဝ်းတေၵႆႉဝႃႈ ၶွင်ႁဝ်းဢမ်ႇႁူႉၼႆၼေႃႈ၊ မၼ်းပဵၼ်ႁၢင်ႈယဝ်ႉ မၼ်းၽိတ်းယဝ်ႉ ၶွင်ႁဝ်းဢမ်ႇႁူႉလူးၼႆၼႃႇ။ ၶႅၼ်းၽိတ်းဝႃႈၼၼ်။ ၵွပ်ႈပိူဝ်ႈၼၼ်လႄႈ ၶိုဝ်းႁဝ်းဝူၼ်ႉထတ်းသၢင်တူၺ်းလီလီ၊ ဢၼ်လႂ်တီႈႁဝ်းႁဵတ်းၽိတ်းႁဵတ်းပိူင်ႈ ႁဵတ်းလွင်ႈတၢင်းလီ ယႃႇပေၵႂႃႇၼိပ်ႉၸၵ်းဢသၢၵ်ႈသၢႆၸႂ်ပိူၼ်ႈ၊ ယႃႇပေၵႂႃႇလၵ်ႉဢဝ်ၶူဝ်းၶွင်ပိူၼ်ႈ၊ ယႃႇပေၵႂႃႇၵူတ်ႉလုၵ်ႈၵူတ်ႉမေးပိူၼ်ႈ၊ ယႃႇပေၵႂႃႇဝႃႈၵမ်းပႅတ်ႉၵမ်းလႅၼ်၊ ယႃႇပေၵႂႃႇၵိၼ်လဝ်ႈမဝ်းယႃႈ။ ၸိူင်ႉၼႆ ပေႃးႁဝ်းႁဵတ်းလွင်ႈတၢင်းလီၼႆႉ ၶိုဝ်းလွတ်ႈဢပျၢတ်ႈတၢင်းၽိတ်း။ တီႈၵႄႇသုတ်းမၼ်းၼႆႉၵေႃႈ ၶိုဝ်းမၼ်းလွတ်ႈသိၼ်ႁႃႈၼၼ်ႉၼႃႇ။ ၶိုဝ်းမၼ်းလွတ်ႈသိၼ်ႁႃႈလႆႈၵေႃႈ ၶႅမ်ႉယဝ်ႉဝႃႈ၊ သိၼ်တၢင်ႇၸိူဝ်ႉတၢင်ႇလွင်ႈၼႆႉ ႁဝ်းဢမ်ႇဝႃႈတိူဝ်ႉ။ ပေႃးပဵၼ်ၸိူင်ႉၼၼ်ၼႆ ႁဝ်းႁဵတ်းဢၼ်လႂ်ၵေႃႈ ႁဝ်းပွင်ႇၸႅင်ႈလႅင်းၸႂ်ဢၼ်ၼၼ်ႉ။ ၵုသူဝ်ႇၼႆႉ မၼ်းမီးၼႃႇ၊ ပေႃးႁဝ်းၶႂ်ႈလႆႈၵုသူဝ်ႇတႄႉတႄႉၼႆ ဢၼ်လႂ်လႄႈ မၼ်းတေဢမ်ႇၵႂႃႇၼိပ်ႉၸၵ်း ၼင်ႇႁိုဝ်လႄႈ မၼ်းတေဢမ်ႇပဵၼ်ဢပျၢတ်ႈတၢင်းၽိတ်းၼၼ်ႉၼႆၵေႃႈ မၼ်းလိူၵ်ႈႁဵတ်းလႆႈယူႇ။ ပေႃးႁဝ်းဢမ်ႇၶႂ်ႈလႆႈၼႃႈလႆႈတႃတႄႉ၊ ပေႃးၶႂ်ႈလႆႈၼႃႈတႃတႄႉ ဢမ်ႇၸၢင်ႈဝႃႈၼႃႇ၊ ပေႃးၶႂ်ႈလႆႈၼႃႈလႆႈတႃတႄႉၼႆၵေႃႈ ဢၼ်လႂ်ၸိုဝ်ႈသဵင်ပိူၼ်ႈလိုဝ်းလင် ၼႃႇမႄႇၸီးၸိူဝ်းၼႆႉ ႁဝ်းၵႂႃႇၸၢင်ႈပိူၼ်ႈမႃး ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ၸၢင်ႈၼၵ်ႉလွင်ႉ ဢၼ်ႁူဝ်မိုၼ်ႇႁူဝ်သႅၼ်မၼ်း ဢၼ်မီးၸိုဝ်ႈသဵင်လိုဝ်းလင်ၼၼ်ႉ ၸိူဝ်းၼႆႉၵေႃႈမီးလူး။ တၢင်းမူၼ်ႈတၢင်းပျေႃႇၵၼ်ၼႃႇ ႁဝ်းဝႃႈ။ လုၵ်ႈႁဝ်းၵႂႃႇယူႇၼႂ်းဝတ်ႉၼႂ်းဝႃး 3 ဝၼ်း 7 ဝၼ်း၊ လုၵ်ႈလၢၼ်ႁဝ်းၼၼ်ႉ ၵႂႃႇယူႇ 3 ဝၼ်း 7 ဝၼ်း ပေႃးထၢၵ်ႈၵၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႃႇ ဢၵျူဝ်းမၼ်းၼမ်ၼႃႇ။ ဢၼ်ႁဝ်းလူႇၼႆႉ သမ်ႉၵႃႈႁိုဝ်ဢႃႈ၊ ဢၼ်ႁဝ်းၵိၼ် ႁဝ်းပျေႃႇ ႁဝ်းမူၼ်ႈၼႆႉ ၶႂ်ႈၼမ်လိူဝ်ႁဝ်းလူႇပႅတ်ႈဢႃႈ။ ႁဵတ်းၵႂႃႇႁဵတ်းမႃး သမ်ႉပဵၼ်ဢၵုသူဝ်ႇယွၼ်ႉမၼ်းၼႃႇ။ ၼႂ်းဝတ်ႉၼႂ်းဝႃး ၵမ်းလိုၼ်းသုတ်းမႃး ႁဝ်းယဝ်ႉတႄႉယဝ်ႉၵႂႃႇ ဢၼ်ၸႃႉပဵၼ်ၸဝ်ႈသၢင်ႇရႁၢၼ်းၼႆႉ ႁမ်ႉလူဝ်ႇပတ်းလူဝ်ႇၽဵဝ်ႈဢႃႈ။ ၶူတ်ႇလဝ်ႈဝိူဝ်ၵႂႃႇၵူႈတီႈ၊ ၶူဝ်းၵိၼ် ဢၼ်ၵိၼ်ဢၼ်သင်ဝိူဝ်ၵႂႃႇၵူႈတီႈ။ ၵမ်းၼႆႉ တူၵ်းၸဝ်ႈသၢင်ႇၸဝ်ႈၸၢင်းၶဝ်ၽဵဝ်ႈ ၵမ်းၼႆႉ ၶဝ်တေပွင်ႇဢႃႈ၊ ပေႃးၶဝ်ပွင်ႇ ႁဝ်းတေပဵၼ်ဢၵုသူဝ်ႇၼႃႇ။ ၸင်ႇဝႃႈ ၶွင်လူႇၶွင်တၢၼ်းႁဝ်းၼႆႉ သမ်ႉဢမ်ႇၵႃႈႁိုဝ်၊ ၵူၺ်းၵႃႈ ၶွင်ၵိၼ် ၶွင်ဢႅဝ်ႇ ၶွင်မူၼ်ႈ ၶွင်ပျေႃႇႁဝ်းၼႆႉ သမ်ႉၼမ်လိူဝ်သေ ပၢၵ်ႇပုၼ်ႈႁဵင်ပုၼ်ႈ။ ပေႃးပဵၼ်ၸိူင်ႉၼႆၵေႃႈ မၼ်းပဵၼ်ဢၵုသူဝ်ႇပႅတ်ႈဢႃႈ၊ မၼ်းပဵၼ်ၵုသူဝ်ႇ။ ၵုသူဝ်ႇၼႆႉ မၼ်းမီးတီႈႁဝ်းလိူၵ်ႈ။ ဢၼ်လႂ်မၼ်းထုၵ်ႇလီပဵၼ်ၵုသူဝ်ႇ၊ ဢၼ်လႂ်တီႈ ဢၼ်ပျေႃႇၵေႃႈ ပဵၼ်ပျေႃႇဝႆႉၵွၼ်ႇလႄႈ၊ မိူဝ်ႈႁဝ်းပျေႃႇၵေႃႈ ၵူၺ်းၵႃႈ ယႃႇပေဢဝ်မႃးလေႃးလႄးၵၼ်ၼႃႇ။ မိူဝ်ႈႁဝ်းပျေႃႇၵေႃႈ ႁိုဝ်ပျေႃႇ၊ ပေႃးႁဝ်းႁဵတ်းလွင်ႈတၢင်းလီၵေႃႈ ႁိုဝ်မၼ်းပေႃးလွတ်ႈတၢင်းၽိတ်း မႃးၸိူဝ်းတီႈၵိုင်ႇတၢၼ်ႇဝႃႈ ႁဵတ်းတၢင်းလီ။ ပေႃးတေႁဵတ်းလွင်ႈတၢင်းမူၼ်ႈတၢင်းပျေႃႇၵေႃႈ ယႃႇပေဢဝ်မႃးလေႃးဢၼ်တၢင်းၵုသူဝ်ႇ။ ႁိုဝ်မၼ်းမူၼ်ႈမၼ်းပျေႃႇ ဢၼ်လႂ်ဢၼ်ၼၼ်ႉ ယႃႇပေလေႃးလႄးၵၼ်ၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ၵေႃႈ ဢဝ်လွင်ႈတၢင်းမၢၵ်ႇတႃ ပေႃးလႆႈႁၼ်ၸူႉ တူၺ်းမိူဝ်ႈလႂ်ၵေႃႈဢမ်ႇဢိမ်ႇ။ ႁဝ်းဝႃႈဢဝ်ၼၢင်းပတႃႇၸႃႇလီႇ ပဵၼ်ပိုၼ်းၼၢင်းပတႃႇၸႃႇလီႇ။ ပေႃးထူပ်းၺႃးတြႃး ၵူၼ်းယွင်ႇယင်းႁၢႆယွင်ႇၼၼ်ႉၼႃႇ။ ၵမ်းပိူၼ်ႈၵႆႉဝႃႈ ဢလူဝ်း မၼ်းၵႂႃႇႁဵတ်းတြႃးတီႈ မၼ်းတေယွင်ႇဢဝ်ၼၼ်ႉၼႆ ၸိူင်ႉၼႆၵေႃႈမီးဢႃႈ။ ပေႃးႁဝ်းပဵၼ်ၵူၼ်းလီယူႇ ႁဝ်းႁူႉၼႂ်းတူဝ်ၼႂ်းၸႂ်ႁဝ်းယူႇ လေႃးၽႁဝ်းၼႆႉၵႄႇမႃး တေႃးသႁဝ်းၵေႃႈဢမ်ႇပေႃးမီးဢႃႈ။ ၼႆႉပွင်ႇဝႃႈ ႁဝ်းႁဵတ်းၵၢၼ်တြႃးၼႆႉ မၼ်းၵေႃႈလီမႃး။ မၼ်းယွင်ႇၼၼ်ႉ မၼ်းတေႁၢႆယွင်ႇ။ ၵႃႈၼႆႉ ပေႃးႁဝ်းႁဵတ်းၵၢၼ်တြႃး လေႃးၽႁဝ်းသမ်ႉယႂ်ႇ တေႃးသႁဝ်းသမ်ႉၼမ် ဢၼ်ၼၼ်ႉတႄႉ ၶႂ်ႈယွင်ႇတႄႉ။ ဢၼ်ၼႆႉ ႁဝ်းလူဝ်ႇလႆႈတႅၵ်ႈတူၺ်း တႅၵ်ႈတူၺ်းတူဝ်တူၺ်းၸႂ်ႁဝ်း ပေႃးမၼ်းပိူင်ႈ။ ၵွပ်ႈပိူဝ်ႈၼၼ်လႄႈ ဢဝ်လွင်ႈတၢင်းဢၼ်ၼႆႉ ပဵၼ်လွင်ႈတၢင်းတီႈဢၼ်ႁေႃးၵႂႃႇယဝ်ႉလႄႈ ၼင်ႇႁိုဝ်ႁဝ်းပေႃးတေႁူႉၼႂ်းတူဝ်ၼႂ်းၸႂ် ၼင်ႇႁိုဝ်ႁဝ်းပေႃးတေၸုၼ်ႉ ႁႃဝၢင်းတူဝ်ၸႂ်လႆႈ။ ၵွပ်ႈပိူဝ်ႈ လွင်ႈတၢင်းၵၢၼ်လီ တၢင်းပိုၵ်းတၢင်းမူတ်း တင်းသဵင်ႈၼႆႉ ဢၼ်မၼ်းတေမႅတ်ႈလွၼ်ႉတွၼ်းၵႄႈလိူဝ် ဢၼ်ႁဝ်းႁဵတ်းၵၢၼ်ဝိပသ်သၼႃႇၼႆႉ မၼ်းဢမ်ႇမီး။ ၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်တႃႇတေၽိုၵ်းတူဝ်ၽိုၵ်းၸႂ်တႄႉတႄႉ၊ ၵၢၼ်တႃႇတေႁဵတ်းဢဝ်တႄႉ ဢမ်ႇၸႂ်ႈယွၼ်းဢဝ်။ ၵၢၼ်တၢင်းပိုၵ်းတၢင်းမူတ်း တင်းသဵင်ႈၼႆႉ ႁဝ်းသူးတွင်းမုင်ႈမွင်း ၶႂ်ႈယွၼ်းဢဝ် မၼ်းတေလႆႈဢမ်ႇလႆႈတႄႉၵေႃႈ ဢမ်ႇႁူႉဢႃႈ။ ၵူၺ်းၵႃႈ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးတႄႉ လႆႈဢမ်ႇလႆႈၵေႃႈ ပေႃးႁဝ်းယိူၼ်ႉလႆႈၵေႃႈ မၼ်းတိုၼ်းလႆႈၼၼ်ႉၼႃႇ။ မီးတီႈႁဝ်းယိူၼ်ႉလႆႈ မီးတီႈႁဝ်းၶၢမ်ႇလႆႈ။ မိူဝ်ႈႁဝ်းႁဵတ်းၼႆႉ မၼ်းၼႃႇ၊ ပေႃးႁဝ်းယိူၼ်ႉယိူၼ်ႉၵေႃႈ ပေႃးမၼ်းယဝ်ႉၵေႃႈ မၼ်းဝဝ်တူဝ်ဝဝ်ၸႂ်သဵင်ႈသဵင်ႈဢႃႈ။ ဢၼ်ၼႆႉ ႁဝ်းႁူႉလူၺ်ႈၼႂ်းတူဝ်ၼႂ်းၸႂ် ႁင်းၽႂ်ႁင်းမၼ်း။ ၵွပ်ႈပိူဝ်ႈၼၼ်ၼႆၵေႃႈ ႁႂ်ႈႁဝ်းဢဝ်ယၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းၼၼ်ႉ ပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶ ပေႃးသုတ်း၊ တတ်းတေႃႇထိုင်ဢတ်ႉတ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃး ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။